မိူဝ်ႈတၼ်း ဝၼ်းလီပီမျၢတ်ႈမိူဝ်ႈၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈႁဝ်း ႁိူင်းမႂ်ႇသိုၼ်ႈၶိုၼ်ႈလႆႈမႃး 2570 ဝႃႇ လၵ်းလီပီတႆးႁဝ်း 2120 ၼီႈ ပီၵေႃးၸႃႇ 1388 ၶု။ ဢုတုဝသၼ်တၶၢဝ်းၽူၼ် တုတိယလိူၼ် 8 လွင်ႈလႆႈမႃး 8 ၶမ်ႈၵေႃႈတၼ်း 8 ဝၼ်းၵေႃႈႁွတ်ႈ ၼႆ တမ်ႈတီႈ ဝဵင်းတၢင်ႉယၢၼ်း ၵျွင်းဢုမုၼ်ထမ်းႁူမ်သႃ ဢၼ်ပဵၼ်တူၼ်ၶူးၵျေးၸူးသြႃႇၸဝ်ႈႁဝ်းၶႃႈ ၸဝ်ႈသြႃႇသုၶမ်းႁဝ်း ဢွၼ်ႁူဝ်ၼမ်းၼႃႈႁဝ်းၶႃႈ လုၵ်ႈၼွင်ႉတပႄးတၵႃႇ တင်းမူတ်းတင်းသဵင်ႈသေလႄႈ လႆႈႁဵတ်းပဵၼ်ပၢင်တြႃး ဢုမုၼ်ထမ်းႁူမ်သႃ 10 ဝၼ်း ၶၢဝ်းတၢင်းၼႂ်းဝႃႇ ဝႃႈၸိူင်ႉၼင်ႇၼႆလႄႈ မိူဝ်ႈၼႆႉ ၸဝ်ႈႁဝ်း တေဢဝ်ၼႂ်း သမ်ႇယုတ်ႉတၼိၵႄႇ ၵေႃးသလသမ်ႇယုတ်ႉ ဢပုတ်ႉတၵသုတ်ႈၼႆႉ ဢၼ်ၼၼ်ႉသေလႄႈ ၸဝ်ႈတေၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ် ႁူဝ်ၶေႃႈတြႃးႁဝ်းဝႃႈႁိုဝ်ၼႆ ႁူဝ်ၶေႃႈတြႃးသႂ်ႇဝႃႈ ၸေႇတၼႃႇသၢမ်ဢၼ် လီႁူႉႁၼ် ၼႆဝႃႈ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ ဝႃႈတူၺ်းထႅင်ႈၵမ်းၼိုင်ႈ ၸေႇတၼႃႇသၢမ်ဢၼ် လီႁူႉႁၼ် ၼႆ။ ၵူၼ်းႁဝ်းၼႂ်းလေႃးၵ ဢၼ်ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇ ၵမ်ႈၼမ်ၼႆႉ ပေႃးဝႃႈၸေႇတၼႃႇၼႆ ၸွင်ႇပွင်ႇၸႂ်ၵၼ်ၵူႈၵေႃႉ၊ ပွင်ႇၸႂ်ၵၼ်ၵူႈၵေႃႉယဝ်ႉၼေႃႈ။ ၸေႇတၼႃႇၼႆႉ မၼ်းပဵၼ်သင်လႃႇၼႆ ပေႃးဢဝ်ၵႂၢမ်းတႆးႁဝ်းသိုဝ်ႈသိုဝ်ႈဝႃႈၼႆ မၼ်းပဵၼ်ၸႂ်တိုၵ်းသူၼ်း၊ မၼ်းပဵၼ်ၸႂ်ထႅင်ႈၵေႃႈ မဵဝ်းဝႃႈၸႂ်တိုၵ်းသူၼ်းၼႆႉ တိုၵ်းသူၼ်းဢၼ်ႁၢႆႉ ၸွင်ႇလႆႈႁႃႉ ဢမ်ႇလႆႈဢႃႈ၊ တိုၵ်းသူၼ်းဢၼ်လီ ၸွင်ႇလႆႈႁႃႉ ဢမ်ႇလႆႈ။ ပေႃးတိုၵ်းသူၼ်းဢၼ်ႁၢႆႉ ပေႃးၼႆထိုင် ပဵၼ်ၸေႇတၼႃႇဢၼ်ႁၢႆႉ၊ ပေႃးတိုၵ်းသူၼ်းဢၼ်လီလူး ၸေႇတၼႃႇလီၼႆ။ ၸင်ႇဝႃႈ ပိူၼ်ႈၵႆႉဝႃႈၸိူင်ႉႁိုဝ်ၼႆ ပေႃးၸေႇတၼႃႇႁဝ်းလီၵေႃႈ ၵၢမ်ႇလီယဝ်ႉၼႆ ၸွင်ႇဝႃႈဢမ်ႇဝႃႈ။ ပေႃးၸေႇတၼႃႇႁဝ်းႁၢႆႉလူး ၵၢမ်ႇႁၢႆႉၼႆ။ မိူဝ်ႈၼႆႉ ႁဝ်းၶိုၼ်းမႃးဝူၼ်ႉတူၺ်း တႃႇႁဝ်းတေႁဵတ်းၵၢၼ်လီၵုသူဝ်ႇလႄႈသင်၊ တႃႇႁဝ်းတေႁဵတ်းၵၢၼ်ဢမ်ႇလီဢၵုသူဝ်ႇလႄႈသင်ၼႆ ဢၼ်သူၼ်းမၼ်းၼၼ်ႉ ပဵၼ်ၸႂ်သင်ၼႆ ပဵၼ်ၸေႇတၼႃႇမူတ်းမူတ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ႁဝ်းလူဝ်ႇမေႃလိူၵ်ႈၸႂ်ႉတိုဝ်းဝႃႈ ၸႂ်တိုၵ်းသူၼ်းၵဝ်ၼႆႉ လူဝ်ႇလႆႈၸႂ်ႉတိုၵ်းတီႈ ဢၼ်လီႁႃႉ ဢၼ်ႁၢႆႉႁႃႉ၊ ဢၼ်လီဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၸေႇတၼႃႇၼႆႉ မီးသၢမ်ပိူင် မီးလၢႆပိူင်။ မၢႆၼိုင်ႈၼႆႉ ပုပ်ႉပၸေႇတၼႃႇၼႆဝႃႈ။ ၵမ်းၼႆႉ မၢႆသွင် မုင်ႇၸၸေႇတၼႃႇ၊ မၢႆသၢမ် သမ်ႉဝႃႈ ဢပရၸေႇတၼႃႇၼႆ ယၢမ်ႈငိၼ်းၵၼ်ၵူႈၵေႃႉၼေႃႈ။ ပုပ်ႉပၸေႇတၼႃႇ ဢၼ်ဝႃႈၼႆႉ ႁဝ်းတေလူႇတေတၢၼ်း ပိူင်တႅၵ်ႈမၼ်း ႁဝ်းလၢတ်ႈ ႁဝ်းလူႇႁဝ်းတၢၼ်းၼႆ ဢၼ်တၢင်းၼႆႉ ႁဝ်းတေလူႇတေတၢၼ်းၼၼ်ႉၼႆ မိူဝ်ႈႁဝ်းပႆႇလူႇပႆႇတၢၼ်းၼၼ်ႉ ၸႂ်ၸေႇတၼႃႇႁဝ်းၼၼ်ႉ ႁႂ်ႈတဵမ်ထူၼ်ႈၼႆဝႃႈ။ ပိူင်တႅၵ်ႈမၼ်း ႁဝ်းတေႁႅၼ်းလူႇႁႅၼ်းတၢၼ်း ႁဝ်းတေၵၢပ်ႈသွမ်းသင်ႇၶႃႇၸဝ်ႈ ၵၢပ်ႈသွမ်းၽြႃးပဵၼ်ၸဝ်ႈ မိူၼ်ၸိူင်ႉမိူဝ်ႈၽုၵ်ႈၼႆႉ ဢူဝ်း မိူဝ်ႈၽုၵ်ႈၼႆႉ ၵဝ်တေလႆႈၵၢပ်ႈသွမ်းၽြႃးပဵၼ်ၸဝ်ႈဢေႃႈ၊ ၵဝ်တေလႆႈၵၢပ်ႈသွမ်းသင်ႇၶႃႇၸဝ်ႈဢေႃႈ၊ ၵဝ်တေလႆႈၸႃႇၵ ပူႇသိၼ်ၼၢႆးသိၼ်ဢေႃႈ၊ ၵဝ်တေလႆႈၸႃႇၵ ယေႃးၵီႇၶိင်းၼၢႆးၶဝ် ၸိူဝ်းမႃးၶဝ်ႈၵၢၼ်တြႃးဢေႃႈၼႆ။ ဢေႃႈ မိူဝ်ႈၽုၵ်ႈၵဝ်တေလႆႈၵၢၼ်ၼႆႉၵုသူဝ်ႇယဝ်ႉ၊ ၵဝ်တေလႆႈလူႇလႆႈတၢၼ်းၼႆၼႆ ပေႃးႁူမ်ၸူမ်းမိူဝ်ႈပႆႇလူႇပႆႇတၢၼ်းလႄႈသင် ဢမ်ႇၼၼ်ၵေႃႈ ႁဝ်းႁဵတ်းဝေႇယႃႇဝိၸၸိူဝ်းၼႆႉ ႁဵတ်းလီလီ ႁဵတ်းၶႅမ်ႉၶႅမ်ႉ ႁဵတ်းတႄႉတႄႉတေႃႇတေႃႇ ၸိူဝ်းၼၼ်ႉ ပိူၼ်ႈဝႃႈ တေလႆႈဝႃႈ ၸေႇတၼႃႇသင်လႃႇၼႆ ၸေႇတၼႃႇမိူဝ်ႈဢွၼ်တၢင်းဝႃႈ ဝႃႈႁိုဝ်ၵေႃႈ ၸေႇတၼႃႇမိူဝ်ႈဢွၼ်တၢင်း။ ႁဝ်းတေၵၢပ်ႈသွမ်းမိူၼ်ၸိူင်ႉၼင်ႇမိူဝ်ႈၽုၵ်ႈၼႆ ပေႃးႁဝ်းႁဵတ်းဝေႇယႃႇဝိၸ တူမ်ႈႁုင် လိူၵ်ႈၽၵ်းလိူၵ်ႈသင် ႁဝ်းၶႅမ်ႉၶႅမ်ႉလႅပ်ႈလႅပ်ႈ ပေႃးၼႆၸိုင် ၽၵ်းႁဝ်းဢၼ်တေႁုင်ၼၼ်ႉၵေႃႈ ၸွင်ႇတေၸိုၼ်ႈသႂ်။ ပေႃးဝႃႈၽၵ်းႁဝ်းၸိုၼ်ႈသႂ်ၼႆ ပေႃးဝႃႈၽၵ်းႁဝ်းၸိုၼ်ႈသႂ်ယဝ်ႉ ပေႃးၼႆၵေႃႈ ဢၼ်ႁဝ်းလႆႈလူႇဢၢပ်ႈၵၢပ်ႈတၢၼ်းတီႈၽြႃးပဵၼ်ၸဝ်ႈၼၼ်ႉၼႆၵေႃႈ တႃႇၼႁဝ်းၸွင်ႇတေၸိုၼ်ႈသႂ်။ ပေႃးႁဝ်းၸိုၼ်ႈ တႃႇၼႁဝ်းၸိုၼ်ႈသႂ် ပေႃးၼႆၸိုင် ၸႂ်ႁဝ်းၼႆႉၸွင်ႇပျေႃႇဢႃႈ။ ၸွင်ႇဝႃႈ ပုပ်ႉပၸေႇတၼႃႇ မိူဝ်ႈႁဝ်းပႆႇလူႇပႆႇတၢၼ်း မိူဝ်ႈႁဝ်းပႆႇႁဵတ်းပႆႇသၢင်ႈ ၵၢၼ်လီၸိူဝ်းၼၼ်ႉၼႆ ႁူႉဝႃႈၵဝ်တေႁဵတ်းဢိူဝ်ႈၼႆ ဝႆႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ၸူမ်းၸူမ်းသိူဝ်းသိူဝ်းႁေ ႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈ ႁဵတ်းတႅတ်ႈတႅတ်ႈတေႃးတေႃး ႁဵတ်းသဵၼ်ႈသဵၼ်ႈသႂ်သႂ် ပေႃးၼႆတႄႉၵေႃႈ တႃႇၼတၢင်းလူႇႁဝ်း ၶႅၼ်းၸိုၼ်ႈသႂ် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈဝႃႈ ပုပ်ႉပၸေႇတၼႃႇ ၸေႇတၼႃႇမိူဝ်ႈဢွၼ်တၢင်း ဝႃႈၵေႃႈ ၸေႇတၼႃႇဢွၼ်တၢင်း။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ မုင်ႇၸၸေႇတၼႃႇ ၼႆဝႃႈ မိူဝ်ႈၽွင်းႁဝ်းလူႇႁဝ်းတၢၼ်း ပိူင်တႅၵ်ႈမၼ်း ႁဝ်းလၢတ်ႈဝႃႈ ႁဝ်းလူႇတၢၼ်းၵၢပ်ႈသွမ်းၽြႃးပဵၼ်ၸဝ်ႈ ၼႆလႄႈ ဢူဝ်း ႁဝ်းဝူၼ်ႉၼႂ်းၸႂ်ႁဝ်းဝႃႈ သင်ၸိူဝ်ႉဝႃႈ ၵဝ်ဢမ်ႇမႃးပဵၼ်ပုတ်ႉထၽႃႇသႃႇၵေႃႈ ၸွင်ႇတေလႆႈတၢင်ႇသွမ်း၊ ဢမ်ႇလႆႈတၢင်ႇ။ ယဝ်ႉ သင်ၸိူဝ်ႉဝႃႈ ၵဝ်ဢမ်ႇမီးသုၼ်ႇလႆႈသုၼ်ႇပဵၼ် ႁဵတ်းၵၢၼ်လူႇတၢၼ်းၼႆၵေႃႈ ၵဝ်ဢမ်ႇလႆႈမႃးတၢင်ႇသွမ်းၼႆ။ ဢူဝ်း ၵဝ်လႆႈမႃးတၢင်ႇသွမ်းၼႆ ၶႅမ်ႉၶႅမ်ႉလႅပ်ႈလႅပ်ႈတႄႉၼႆ ၽြႃးပဵၼ်ၸဝ်ႈႁဝ်း ၶဝ်ႈၼိပ်ႉပၢၼ်ႇၵႂႃႇသေတႃႉၵေႃႈ ယိူင်းၸူးၽြႃးပဵၼ်ၸဝ်ႈ ၵူႈသူႇသူႇ ႁႂ်ႈၵဝ်လႆႈၵၢပ်ႈသွမ်းဢိူဝ်ႈၼႆ ယုၵ်ႉဢဝ်ပၢၼ်ႉၽိူၼ်သွမ်းႁဝ်း တၢင်ႇလီလီငၢမ်းငၢမ်း ႁႂ်ႈတူၺ်းၶူဝ်းလူႇၶူဝ်းတၢၼ်းႁဝ်းၼႆယဝ်ႉၼႆၵေႃႈ ပဵၼ်ပီႇတိႁူမ်ၸူမ်းၼႆ ၸေႇတၼႃႇႁဝ်း ၸိုၼ်ႈၸိုၼ်ႈသႂ်သႂ်ၼႆ ဢၼ်ၼၼ်ႉသမ်ႉပဵၼ်ၸေႇတၼႃႇသင်လႃႇၼႆ ၸေႇတၼႃႇမိူဝ်ႈၽွင်းတိုၵ်ႉလူႇ။ ၸေႇတၼႃႇႁင်ၵေႃႈ ၸေႇတၼႃႇမိူဝ်ႈၽွင်းတိုၵ်ႉလူႇၼႆ ပွင်ႇဝႃႈ မုင်ႇၸၸေႇတၼႃႇၼႆ။ ၵေႃႈၼႆ မိူၼ်ၸိူင်ႉၼင်ႇ ဢၼ်ၸဝ်ႈတႃႇၼၶဝ် မႃးၵၢပ်ႈသွမ်းပၢင်တြႃး တီႈၵျွင်းထမ်ႇမယုင်ႇ ၵျွင်းဢုမုၼ်ထမ်းႁူမ်ႈသၢဝ်ၼႆႉၼႆ ႁဝ်းယၢတ်ႇၼမ်ႉ ၵူႈဝၼ်းၵူႈဝၼ်း ပေႃးသုင်းသွမ်းၼႆ သုင်းသွမ်းမၼ်း ဢွၼ်ၵၼ်ယၢတ်ႇၼမ်ႉၼႆ။ ၵေႃႈၼႆ မိူဝ်ႈၽွင်းယၢတ်ႇၼမ်ႉၼႆႉ မႃးႁၼ်ယေႃးၵီႇၶဝ် 400 ပၢႆ တေပႃးၸဵမ်ၸဝ်ႈဢၼ် ပေႃးဝႃႈမႃးၵၢပ်ႈသွမ်းၼႆၵေႃႈ သွမ်းၽြႃး ၸွင်ႇလႆႈၵၢပ်ႈႁႃႉ၊ ၸဝ်ႈဢၼ်ၼႄတြႃး ၸွင်ႇလႆႈၵၢပ်ႈႁႃႉ၊ သင်ႇၶႃႇၸဝ်ႈ ၸွင်ႇလႆႈၵၢပ်ႈႁႃႉ။ ပေႃးၼႆ ယေႃးၵီႇၶဝ် ၸွင်ႇလႆႈလူႇ ၸွင်ႇလႆႈၸႃႇၵ။ ၵေႃႈၼႆ ဝေႇယႃႇဝိၸ်ႉၸ ဢၼ်မႃးၸွႆႈထႅမ်လူး ၸွင်ႇလႆႈၸႃႇၵ။ လၢတ်ႈသိုဝ်ႈသိုဝ်ႈ မႃဢၼ်မီးယူႇတီႈၵျွင်းထမ်ႇမယုင်ႇၼႆႉ ၸွင်ႇလႆႈလဵင်ႉ။ ပေႃးၼႆ မႃးၵႃႈၼႂ်းဢၼ်ႁဝ်းၶႃႈယၢမ်းႁဝ်းၵၢပ်ႈသွမ်းၼိုင်ႈဝၼ်းၼႆႉၼႆ ပေႃးမႃးတူၺ်းၵုသူဝ်ႇၼႆ ပေႃးႁဝ်းမေႃဝႆႉၸႂ်ၼႆၵေႃႈ လႆႈၼမ်ႁႃႉ ဢမ်ႇလႆႈၼမ်ႁႃႉ။ သွမ်းၽြႃးၵေႃႈ ႁဝ်းလႆႈတၢင်ႇ၊ သွမ်းသင်ႇၶႃႇၸဝ်ႈၵေႃႈ ႁဝ်းလႆႈၵၢပ်ႈ၊ ၸဝ်ႈသြႃႇဢၼ်ၼႄတြႃးၶဝ်ၵေႃႈ ႁဝ်းလႆႈၸႃႇၵလဵင်ႉလူ၊ ပုၵ်ႉၵူဝ်ႇၽူႈႁေႃးတြႃးၶဝ်ၵေႃႈ ႁဝ်းလႆႈၸႃႇၵလဵင်ႉလူ၊ သင်ႇၶႃႇၸဝ်ႈဢၼ်မႃးၶဝ်ႈပၢင်တြႃးၵေႃႈ ႁဝ်းလႆႈလူႇတၢၼ်း၊ ၸဝ်ႈၶၢဝ်ၶဝ်ၵေႃႈ ႁဝ်းလႆႈၵၢပ်ႈ၊ ယေႃးၵီႇၶဝ် ႁဝ်းလႆႈၵၢပ်ႈ၊ ဝေႇယႃႇဝိၸ်ႉၸၵေႃႈ ႁဝ်းလႆႈၸႃႇၵ၊ ၸဵမ်မႃၸဵမ်မႅဝ်း ႁဝ်းလႆႈလဵင်ႉၼႆ ပေႃးဝူၼ်ႉတူၺ်းၼႆၼႆႉ သင်ၸိူဝ်ႉဝႃႈ ပီၼႆႉၵေႃႈ ဢမ်ႇၵႂႃႇၵၢပ်ႈ၊ ပီၸေႇမႃးၵေႃႈ ၸွင်ႇၵၢပ်ႈၼႆ၊ ၸွင်ႇပီၼႆႉမႃး ပၢင်တြႃးၸွင်ႇလႆႈပဵၼ် ၸွင်ႇႁဝ်းလၢမ်းလႆႈ။ ပၢင်တြႃးပဵၼ်ၼႆႉ ႁဝ်းသမ်ႉတၢႆၵႂႃႇလူး ၸွင်ႇလႆႈၵၢပ်ႈဢႃႈ။ ၸွင်ႇဝႃႈ မိူဝ်ႈၽွင်းႁဝ်းၵၢပ်ႈ ႁဝ်းလူႇႁဝ်းတၢၼ်းၼႃႇၼႆ ပေႃးဝူၼ်ႉၼႆၵေႃႈ ဢေႃႈ လွင်ႈတၢင်းလၢႆၸိူဝ်ႉလၢႆပိူင် မၼ်းမႃးသုမ်ႇၵၼ် မၼ်းမႃးတုမ်ႉၵၼ်ၼႆ ၵဝ်ၼႆႉၵၢမ်ႇလီတႄႉတႄႉၼႆၵေႃႈ ႁဝ်းယၢတ်ႇၼမ်ႉၵေႃႈ ပဵၼ်ပီႇတိႁူမ်ၸူမ်း ပေႃးၼႆၸိုင် ၵုသူဝ်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ၸင်ႇဝႃႈ ၸေႇတၼႃႇ မိူဝ်ႈၽွင်းလူႇၽွင်းတၢၼ်းၼႃႇၼႆ ႁဝ်းလူဝ်ႇဝႆႉၸေႇတၼႃႇ သဵၼ်ႈသဵၼ်ႈသႂ်သႂ်ႁေၵေႃႈ လူႇတၢၼ်းယၢတ်ႇၼမ်ႉၵႂႃႇၼႆ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မုင်ႇၸၸေႇတၼႃႇ၊ ၸေႇတၼႃႇ မိူဝ်ႈၽွင်းလူႇၽွင်းတၢၼ်းၼႆ ဢၼ်ၼၼ်ႉၵေႃႈ လမ်ႇလွင်ႈၼေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆ ဢပရၸေႇတၼႃႇ ဝၢႆးသေႁဝ်းလူႇတၢၼ်းယဝ်ႉ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇဝႃႈ ႁဝ်းလႆႈၵၢပ်ႈသွမ်းသင်ႇၶႃႇၸဝ်ႈ၊ ဢမ်ႇၼၼ်ၵေႃႈ ႁဝ်းလႆႈလူႇတၢၼ်းၵွင်းမူး၊ ဢမ်ႇၼၼ်ၵေႃႈ ႁဝ်းလႆႈလူႇတၢၼ်းၵၢၼ်တၢၼ်းၵျွင်းၼႆ။ ဢူဝ်း ငိုၼ်းၵၢၼ်ငိုၼ်းၵျွင်းၼႆႉ ၵဝ်လႆႈလူႇတၢၼ်းၶႃႈၼႆႉဢေႃႈ၊ ၵွင်းမူးၼိူဝ်လွႆလဵင်း ၵဝ်လႆႈလူႇတၢၼ်းၸွႆႈၶႃႈၼႃႈဢေႃႈၼႆ။ ယဝ်ႉၵႂႃႇယဝ်ႉ ၸဝ်ႈပေႃႈသိၼ်ထမ်းမႃးယၢတ်ႇၼမ်ႉမၼ်းပၼ်ဢဝ်ၼႆ။ ၵွင်းမူးၵေႃႈယဝ်ႉၵႂႃႇ ၸဝ်ႈပေႃႈၵေႃႈမႃးယၢတ်ႇၼမ်ႉ ႁဝ်းယူႇတီႈၵႆ ဝူၼ်ႉတူၺ်း ပဵၼ်ပီႇတိႁူမ်ၸူမ်းၼႆၵေႃႈ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ပေႃးၼႆ ဢၼ်ႁဝ်း ဝၢႆးသေႁဝ်းလူႇႁဝ်းတၢၼ်း ဝၢႆးသေႁဝ်းယၢတ်ႇၼမ်ႉယဝ်ႉၼႆ ႁဝ်းပဵၼ်ပီႇတိႁူမ်ၸူမ်းၸွမ်းၼၼ်ႉၼႆၵေႃႈ ၸွင်ႇသဵင်ႈငိုၼ်းထႅင်ႈႁႃႉ။ ဢမ်ႇသဵင်ႈ ဢမ်ႇသဵင်ႈငိုၼ်းသေဢမ်ႇၵႃး ႁဝ်းဝူၼ်ႉၶိုၼ်းမိူဝ်ႈလႂ်ၵေႃႈ ပဵၼ်ၸႂ်ပီႇတိ ပေႃးၼႆၸိုင် ၵုသူဝ်ႇၸွင်ႇလႆႈဢမ်ႇလႆႈ။ ၵေႃႈၸင်ႇဝႃႈ ၸေႇတၼႃႇမီးလၢႆမဵဝ်း၊ မီးသၢမ်မဵဝ်း၊ ပုပ်ႉပၸေႇတၼႃႇႁႄ မုၸ်ႉၸၸေႇတၼႃႇႁႄ ဢပရၸေႇတၼႃႇ မီးလၢႆမဵဝ်း၊ မီးသၢမ်မဵဝ်းၼႆ။ ပေႃးဝႃႈ ၼႂ်းၸေႇတၼႃႇသၢမ်မဵဝ်းၼၼ်ႉၼႆ ႁဝ်းသမ်ႉမႃးတူၺ်းၶိုၼ်း ၸၢတ်ႈပၢၼ်ၵူၼ်းႁဝ်း ယေႃးၵီႇႁဝ်းၶဝ် ပီႈၼွင်ႉၶဝ် တၢင်ႉယၢၼ်း ၸၢတ်ႈပၢၼ်ၵူၼ်းႁဝ်းၼႆႉ ဢယွႆႇႁဝ်းမီးလၢႆပၢၼ်၊ ပထမဢယွႆႇႁႄ တုတိယဢယွႆႇႁႄ တတိယဢယွႆႇႁႄ။ ၵမ်းၼႆႉ ၼႂ်းသၢမ်ပၢၼ်ၼႆႉ ဢယွႆႇသၢမ်ပႃးၼႆႉ ၼႂ်းဢယွႆႇသၢမ်ပႃးၼႆႉ မၢင်ၸိူဝ်းၼႆႉ မိူဝ်ႈလဵၵ်ႉလဵၵ်ႉၼၼ်ႉ ၵိူတ်ႇမႃးပဵၼ်လုၵ်ႈၵူၼ်းမီး ငိုၼ်းၶမ်းၵိူတ်ႇဢွၼ်တၢင်းၶဝ် မႃးပဵၼ်လုၵ်ႈၵူၼ်းပေႃႈတႄႉမႄႈဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ထိုင်ဝႃႈမႃးပဵၼ်ဢႃႇယုလႆႈမႃး 26 ၶိုၼ်ႈလိူဝ်မႃး 30 ယဝ်ႉၼႆ ပဵၼ်တၢင်းၵိၼ်ပဵၼ်ၶီႈယႃႈၶီႈၽီၼႆၵေႃႈ ငိုၼ်းၶမ်းၵေႃႈသုမ်း ၼႃႈႁိူၼ်းၵေႃႈလူႉ ၵွတ်ႇၽၢၼ်ၵႂႃႇတေႃႇသူႈၼႆ မဵဝ်းၼၼ်ႉၸွင်ႇမီးဢႃႈ မီးဢႃႈ မီးဢိူဝ်ႈ။ ဢၼ်ၼႆႉပဵၼ်ၵူၼ်းၵေႃႉၼိုင်ႈၼေႃႈ။ ၵမ်းၼႆႉ သမ်ႉပဵၼ်ၵူၼ်းထႅင်ႈၵေႃႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ မိူဝ်ႈလဵၵ်ႉၼႆႉ ၵိူတ်ႇမႃး ဢမ်ႇမီးငိုၼ်းသင်ၵႃႈႁိုဝ် ပဵၼ်ၵူၼ်းၽၢၼ် ၶတ်းၸႂ်လႆႈႁဵတ်းၵိၼ်ဝၼ်းလႂ်ဝၼ်းၼၼ်ႉယဝ်ႉ။ ထိုင်ဝႃႈ ဢႃႇယုယႂ်ႇမႃး 26 27 ၶိုၼ်ႈလိူဝ် 30 မႃးယဝ်ႉ ၽႅဝ်တုတိယဢယွႆႇယဝ်ႉၼႆ ၵမ်းၼႆႉ သမ်ႉမီးငိုၼ်းမီးၶမ်းမႃး လႆႈၵိၼ်လႆႈလူႇ လႆႈၵိၼ်လႆႈဝႃႈ လႆႈႁဵတ်းလႆႈသၢင်ႈၼႆ ယဝ်ႉၵေႃႈၼႆ ထိုင်ၼင်ႇ ယၢင်ႇဢသၢၵ်ႈဢႃႇယု 50 လိူဝ်မိူဝ်းၼိူဝ်မႃး လူဝ်ႇလႆႈၸၢမ်ႇပျေႃႇ လုၵ်ႈလၢင်းသမ်ႉမႃးမူၺ်ႇၶိုၼ်းတုၵ်ႉၶ ၶိုၼ်းပဵၼ်ၽဝၵူၼ်းၽၢၼ်ၵႂႃႇၼႆ ၸွင်ႇမီးဢႃႈ မဵဝ်းၼၼ်ႉ ၸႂ်ႈႁိုဝ်လႃႇ။ ၼႆႉ ပထမဢယွႆႇၵေႃႈ ၶၢၼ်ၸႂ်၊ တုတိယဢယွႆႇၼႆႉ ၶႅၼ်းၸႂ်၊ တတိယဢယွႆႇ သမ်ႉႁႅင်း ၶၢၼ်ၸႂ်ၶိုၼ်း။ ၵူၼ်းမဵဝ်းၼႆႉၵေႃႈမီးၼႃႇ။ ၵမ်းၼႆႉ မၢင်ၸိူဝ်း ႁဵတ်းႁိုဝ်ၼႆ မၢင်ၸိူဝ်းသမ်ႉ ၵိူတ်ႇမႃးၵေႃႈ ပဵၼ်ၵူၼ်းၽၢၼ်ၼေႃႈ။ မိူဝ်ႈၽွင်း တုတိယဢယွႆႇၵေႃႈ ႁဵတ်းႁဵတ်းႁႃႁႃ တၢင်းၼႃႈႁိူၼ်းတႃယေးယဝ်ႉၼႆ ဢွၼ်ၵၼ်ႁဵတ်း ဢွၼ်ၵၼ်ႁႃ ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် ပၼ်ႁဵတ်းၼႆတိၵ်းတိၵ်းယဝ်ႉၼႆ။ ၵမ်းၼႆႉ ၵွမ်ႈၵေႃႈ လုၵ်ႈလၢင်းမႃး ယဝ်ႉ ထိုင်ဝႃႈ ဢသၢၵ်ႈယႂ်ႇမႃး မွၵ်ႈ 50-60 ၼႆယဝ်ႉၼႆ လုၵ်ႈလၢင်းသမ်ႉ ပေႉတူဝ်မေႃႁဵတ်းၵၢၼ်မႃးၼႆ ၵမ်းၼႆႉ သမ်ႉမီးငိုၼ်းမီးၶမ်းမႃးၼႆ ထိုင်ထဝ်ႈမႃး သမ်ႉလႆႈၵတ်းယဵၼ်ၼႆ ၵူၼ်းမဵဝ်းၼၼ်ႉ ၸွင်ႇမီးဢႃႈ မီးဢႃႈ မီးဢိူဝ်ႈ မီးဢိူဝ်ႈၼေႃႈ။ မၢင်ၸိူဝ်းတႄႉ တေဢဝ်ၵိူတ်ႇမႃးတေႃႇတၢႆ ဢမ်ႇၶႅၼ်းၸႂ်ပွၵ်ႈၼႆၵေႃႈ ၸွင်ႇမီးဢႃႈ မီးဢႃႈ။ ၼၼ်ႉၵေႃႈ မီးထႅင်ႈၵႃႈ။ မၢင်ၸိူဝ်းသမ်ႉ ႁဵတ်းႁိုဝ်လႃႇၼႆ မၢင်ၸိူဝ်းသမ်ႉ တႄႇၸႃႉၵိူတ်ႇဢွၵ်ႇမႃးၵေႃႈ ပဵၼ်လုၵ်ႈသထေး ၵမ်းၼႆႉ ပေႃႈမႄႈၵေႃႈ မေႃသင်ႇသွၼ် ထိုင်မႃးပၢၼ်တုတိယဢယွႆႇၵေႃႈ မေႃႁဵတ်းမေႃႁႃ ဢမ်ႇယုပ်ႈဢမ်ႇယွမ်း ထိုင်ဝႃႈ ဢႃႇယုယႂ်ႇမႃး 50-60 မႃးၵေႃႈ သမ်ႉမီးလုၵ်ႈလၢင်းၵၢင်တဝ်ႈ ဢၼ်ပေႉတူဝ်ၼႆၵေႃႈ ပထမဢယွႆႇၵေႃႈ ၶႅၼ်းၸႂ်၊ တုတိယဢယွႆႇၵေႃႈ ၶႅၼ်းၸႂ်၊ တတိယဢယွႆႇၵေႃႈ ၶႅၼ်းၸႂ်ၼႆ ၶႅၼ်းၸႂ် တင်းၸူဝ်ႈတင်းၸၢတ်ႈ ဢမ်ႇမီးတုၵ်ႉၶသေပွၵ်ႈၼႆ ၵူၼ်းမဵဝ်းၼၼ်ႉ ၸွင်ႇမီးဢႃႈ မီးထႅင်ႈၵႃႈ ၸႂ်ႈၼႆလႃႇ။ ၸိူင်ႉၼၼ်ၵေႃႈ မီးထႅင်ႈၼေႃႈ။ ဢၼ်ၼႆႉ ပေႃးတေလၢတ်ႈသိုဝ်ႈသိုဝ်ႈမၼ်းၼႃႇ မၼ်းပဵၼ်ၸိူင်ႉႁိုဝ်ၼႆ ၵူၼ်းဢၼ်မိူဝ်ႈပထမဢယွႆႇ ၶၢၼ်ၸႂ်၊ တုတိယဢယွႆႇ သမ်ႉၶႅၼ်းၸႂ်၊ တတိယဢယွႆႇၵေႃႈ ၶႅၼ်းၸႂ်ၼႃႇ ပေႃးၼႆၸိုင် ၵူၼ်းၵေႃႉၼၼ်ႉ ပုပ်ႉပၸေႇတၼႃႇၶဝ်လူႉ ယင်းလူႉၵေႃႈ ပုပ်ႉပၸေႇတၼႃႇၶဝ်လူႉၼႆ ႁဝ်းတေလူႇတေတၢၼ်းၼႆ မိူဝ်ႈၽုၵ်ႈႁဝ်းတေၵပ်းသွမ်းဝႃႈ မိူဝ်ႈလႂ်ၵေႃႈ ၵပ်းသွမ်းသေသေ ဢမ်ႇလိူဝ်ပိူၼ်ႈလႆႈလူး ၵႂႃႇလူႇၸွမ်းပိူၼ်ႈၼႆၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ တမ်ႈၼမ်မၼ်းၸႂ်ႈၸေႇတၼႃႇပျႃႉထၢၼ်း ပဵၼ်ၸေႇတၼႃႇမၵ်းၶၢၼ်းၼႆ ၸွင်ႇမီးဢႃႈ မိူင်းႁဝ်း။ ငိုၼ်းၶိုၼ်ႈၵျွင်းၶႃႈၼႆႉ ပိူင်ငိုၼ်းလူႇၶႃႈၼႆႉ ၸွင်ႇဝႃႈႁႃႉ ဢမ်ႇဝႃႈ။ ၸွင်ႇဝႃႈ ပေႃးဝူၼ်ႉတူၺ်း ၸၢတ်ႈပၢၼ်ပီႈၼွင်ႉမိူင်းၼွၵ်ႈႁဝ်း ပီႈၼွင်ႉၶဝ်ၼႂ်းဝဵင်းတႄႉ တေဢမ်ႇပေႃးႁူႉ၊ ပေႃးပီႈၼွင်ႉမိူင်းၼွၵ်ႈ ၸိူင်ႉၸဝ်ႈၶဝ်လႆႈႁူႉၼႃႇ၊ ပေႃးလႆႈငိုၼ်း 1000 ၼႆ လႆႈၸၢႆႇမွၵ်ႈ 200 ၼႆၵႂႃႇ၊ တႃႇ 800 ၼႆ ပဵၼ်ပိူၼ်ႈသဵင်ႈသဵင်ႈဢႃႈ၊ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈၼႆလႃႇ။ ၵမ်းၶုၼ်ယွၼ်း ၵမ်းၸဝ်ႈမုၼ်ယွၼ်း ၵမ်းလုၵ်ႈလၢၼ်ယွၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ပုပ်ႉပၸေႇတၼႃႇလူႉ ဢၼ်ဝႃႈၼႆႉ မိူဝ်ႈၽုၵ်ႈ ပိူၼ်ႈၼႆႉ ၵပ်းသွမ်းဝႃႈ ဢူဝ်း ၵပ်းသွမ်းသေသေ ဢမ်ႇယဝ်ႉဢမ်ႇဝႃႈႁႂ်ႈပွၵ်ႈ ၵူႈပီၵူႈပီ ငိုၼ်းလူႇၼႆႉၵေႃႈ ႁၢင်ႈယဝ်ႉႁႂ်ႈပွၵ်ႈ ၵႂႃႇသႂ်ႇၸွမ်းပိူၼ်ႈၼႆလႄႈသူ ဢဝ်ၵႂႃႇသႂ်ႇဢႃႈ။ ပေႃးၼႆ ၸွင်ႇမၼ်းပေႉၶႂ်ႈလူႇႁေၵႃႈႁိုဝ်၊ ၶႂ်ႈလူႇႁေၵႃႈႁိုဝ်။ ၵူၺ်းၵႃႈ ယဝ်ႉထိုင်ၵႂႃႇ ၽွင်းၵႂႃႇလူႇၵႂႃႇတၢၼ်းယဝ်ႉၼႆၵေႃႈ ၵႂႃႇႁၼ်ၵေႃႈ ဢူဝ်း ဢမ်ႇမီးၵဝ်ၵူၺ်းလူးၼႆ။ ပိူၼ်ႈၵေႃႈ လႆႈလူႇလႆႈတၢၼ်းၼႆ ၽႂ်ၵေႃႈ ယုမ်ႉယုမ်ႉယၢႆႈယၢႆႈၼႆ။ မိူဝ်ႈတေလူႇတၢၼ်းသမ်ႉ ၼမ်ႉၸႂ်သေၼင် သဵင်ႈၵႂႃႇလူး ၵမ်းၼႆႉ ဢူဝ်း ၵတ်ႉၵႃႈၵဝ်လူႇလႃႈၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇမီးၵဝ်ၵူၺ်းလူးၼႆ။ ဢူဝ်း ပိူၼ်ႈၵေႃႈမႃးလူႇၼႆ ႁဝ်းၵွၼ်ႇၸူးၵၼ် ပိူၼ်ႈဝႃႈ ၵူၼ်းၵဝ်ၵေႃႉ ၽၵ်းၵဝ်ၵမ် ၵူၼ်းဢမ်ႇၵိၼ်သဵင်ႈဝႃႈ ႁဝ်းတင်းဝၢၼ်ႈတင်းသူၼ်ၼႆ ၵဵပ်းၵၼ်ၵေႃႉႁိူၼ်းႁိူၼ်းၵေႃႈ လႆႈၵၢပ်ႈသွမ်းၸဝ်ႈသြႃႇလူင်ၶဝ် လႆႈၵၢပ်ႈသွမ်းၽြႃးပဵၼ်ၸဝ်ႈ လႆႈၵႂႃႇသႃႇၵပူႇသီႇၼၢႆးသီႇၼၼ်ႉၼႆၵေႃႈ ထိုင်ၵႂႃႇႁၼ်ၼႆၵေႃႈ ဢဝ်ပဵၼ်ၸႂ်ပီႇတိယင်းမၼ်း မိူဝ်ႈၽွင်းယၢတ်ႇၼမ်ႉၵေႃႈၸူမ်းဢေႃႈ ဢေႃႈ ၵတ်ႉၵႃႈၵဝ်လူႇၼႆၼႆ။ ပႃႇတႃႇၼၵေႃႈၼႆ လူႇယဝ်ႉၵေႃႈၸူမ်းသိူဝ်း မိူဝ်ႈၽွင်းလူႇၵေႃႈ စေတနာ မုၼ်ၸႃႉ စေတနာ ၸဵမ်ၸဵမ်ၼႆၼႆ ဝၢႆးသေလူႇပွၵ်ႈမိူဝ်းၵႂႃႇၼႆၵေႃႈ ဢႃးလူဝ်းဢေႃႈ ႁဝ်းလႆႈလူႇလႆႈတၢၼ်း မိူၼ်ၼႆလႆႈၵျႃႉၼႃႇဢေႃႈ ၼႆၵေႃႈ ပွၵ်ႈဝၢႆႇသႂ်ႇမိူဝ်း လႆႈၵၢပ်ႈသွမ်းၽြႃးပဵၼ်ၸဝ်ႈ လႆႈၵၢပ်ႈသွမ်းသင်ႇၶႃႇၸဝ်ႈ လႆႈသႃႇၵပူႇသီႇၼၢႆးသီႇၼႆ ပွႆးၼႆၵေႃႈ လႆႈႁဵတ်းၼိပ်ႉပၢၼ်ႇသေ လႆႈၵၢတ်ႇမိူင်းၶမ်းႁေၵေႃႈ ၵျႃႉၵျႃႉၼႄ ၶႅမ်ႉမႃးၼႆၼႆ မိူဝ်ႈၽႅဝ်တဵၼ်းၼႆၵေႃႈ ဝူၼ်ႉပဵၼ်ပီႇတိႁူမ်ၸူမ်း ဝႃႈၼႆၸိုင် ၵူၼ်းၵေႃႉၼၼ်ႉ ပုပ်ႉပစေတနာ လုသေတၵေႃႈ မုၼ်ၸႃႉစေတနာ မိူဝ်ႈလူႇမိူဝ်ႈတၢၼ်းလႄႈ ဢပရစေတနာ ၽွင်းလူႇၽွင်းတၢၼ်းယဝ်ႉၼၼ်ႉ စေတနာၸွင်ႇလူႉဢႃႈ ဢမ်ႇလူႉ မၼ်းဢမ်ႇလူႉလူး ၸွင်ႇၸႂ်ႈဢမ်ႇၸႂ်ႈ။ ၼႂ်းမုၼ်ၸႃႉစေတနာလႄႈ ဢပရစေတနာလႄႈ ဢမ်ႇလူႉ။ ၵူၼ်းၸိူဝ်းမဵဝ်းၼၼ်ႉ ပေႃးၼႆၸိုင် သမ်ႇမႃးပၼ်ၽွၼ်းလီမိူဝ်ႈလႂ်လႃႇၼႆ ပထမဢယွႆႇၼႆႉ တုၵ်ႉၶႁႃယၢပ်ႇၼႃႇ မႃးၵိူတ်ႇပဵၼ်လုၵ်ႈမေးၵူၼ်းၽၢၼ်ၼၼ်ႉၼႃႇ ၸႂ်ႈၼေႃႈလႃႇ။ ၵူၺ်းၵႃႈ ထိုင်တုတိယဢယွႆႇမႃးယဝ်ႉၼႆ မီးပိင်ႇၺႃႇလႄႈသင် ၼၼ်ႉၵေႃႈ ၵႂႃႇၺႃးပေႃႈလဵင်ႉလီလႄႈသင် ၼၼ်ႉၵေႃႈ ယွၼ်ႉပိူဝ်ႈတၢင်းၶတ်းၸႂ်ၸဝ်ႈၵဝ်ႇ ပဵၼ်ၵၢၼ်ႁေၵေႃႈ ၶတ်းၸႂ်မႃးၼႆၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လုၵ်ႈလၢင်းၵၢင်တဝ်ႈ ပေႉတူဝ်ပေႉၶိင်းမႃးၵေႃႈ တေႃႇထိုင်ဢႃႇယုႁဝ်းထဝ်ႈၼႆၵေႃႈ လုၵ်ႈလၢင်းၵေႃႈ လၵ်းလႅမ်သႅမ်ၵႃႈႁေၵေႃႈ ဢမ်ႇလႆႈယၢပ်ႇၽိုတ်ႇၼႃႇၼႆ ၵူၼ်းမဵဝ်းၼၼ်ႉၼႆ ပထမဢယွႆႇ တုၵ်ႉၶသေတ တုတိယဢယွႆႇလႄႈ တတိယဢယွႆႇၼႆႉ ၸွင်ႇၵတ်းယဵၼ်သိူဝ်းသႃႇ ၵတ်းယဵၼ်သိူဝ်းသႃႇ။ ၵူၼ်းမဵဝ်းၼၼ်ႉၼႆႉ ယွၼ်ႉပဵၼ်သင်လႃႇၼႆ ယွၼ်ႉပိူဝ်ႈပုပ်ႉပစေတနာလူႉ ယွၼ်ႉပိူဝ်ႈသင်ၵေႃႈ ပုပ်ႉပစေတနာလူႉ။ ၸင်ႇဝႃႈ ပေႃးၼႆ ပုပ်ႉပစေတနာ မိူဝ်ႈႁဝ်းပႆႇလူႇပႆႇတၢၼ်းၼႆႉၼႆၵေႃႈ လွင်ႈဝႆႉဝၢင်းၸႂ်ၼႆႉ ၸွင်ႇလမ်ႇလွင်ႈဢႃႈ လမ်ႇလွင်ႈတႄႉတႄႉၼေႃႈ။ ၼႆႉပဵၼ်မဵဝ်း ၼႆႉပဵၼ်ၵေႃႉၼိုင်ႈ။ ၵေႃႈၼႆ ထႅင်ႈၵေႃႉၼိုင်ႈ မိူဝ်ႈပုပ်ႉပစေတနာၼႆႉ ၵိူတ်ႇမႃးပဵၼ်လုၵ်ႈသထေး ၵိူတ်ႇမႃးပဵၼ်လုၵ်ႈသထေးယဝ်ႉၼႆ ၵမ်းၼႆႉၵေႃႈ ငိုၼ်းၶမ်းၵေႃႈဢမ်ႇလႆႈမႆႈၸႂ် ပေႃႈမႄႈၵေႃႈၸွမ်းၸႂ်သင် ၶိုၼ်ႈႁိူၼ်း ၶိုၼ်ႈႁဵၼ်းပိင်ႇၺႃႇၵေႃႈယဝ်ႉ မၢင်ၸိူဝ်းၵေႃႈဢမ်ႇယဝ်ႉသေတႃႉၵေႃႈ မေႃႁဵတ်းၵၢၼ်ပၢႆးမၢၵ်ႈမီး။ ၵမ်းၼႆႉ ပေႃးႁဵတ်းၵၢၼ်ပၢႆးမၢၵ်ႈမီးမႃးယဝ်ႉၼႆ ဢဵၼ်ၵေႃႉလဵၼ်ႈၵေႃႉၵူၼ်းတင်းၼမ် ထိုင်လဵၼ်ႈၵေႃႉၵူၼ်းတင်းၼမ်မႃးယဝ်ႉ ပေႃးၼႆၵေႃႈ တၢင်းၵိၼ်ၸွင်ႇၸေးႁႃႉ ဢမ်ႇၸေးႁႃႉ၊ တၢင်းလဵၼ်ႈၸွင်ႇၸေးႁႃႉ ဢမ်ႇၸေးႁႃႉ၊ ၸေးၵေႃႈၼႆ တၢင်းၵိၼ်ၵေႃႈၸေး တၢင်းလဵၼ်ႈၵေႃႈၸေး။ မိူဝ်ႈလဵဝ်ၼႆႉ ၵႂၢႆးပတ်ႉၼႆႉ ၸွင်ႇယၢမ်ႈငိၼ်းၼႃႇ၊ ယၢမ်ႈငိၼ်းၼေႃႈ။ ၵဵမ်းၵႂၢႆးၼႆႉ ယၢမ်ႈငိၼ်းၸႃႉ။ ၵဵမ်းၵႂၢႆးၼႆႉၼႃႇ ၵဵမ်းၵႂၢႆးၼႆႉ ယၢမ်ႈငိၼ်းၼေႃႈလႃႇ။ ၸွႆႈၵဵမ်းဝႃႈ ၵႂၢႆးပတ်ႉဝႃႈ မိူၼ်ၼၼ် မဵဝ်းၼၼ်ႉၼႃႇ။ မဵဝ်းၼၼ်ႉ ပတ်ႉဢေႃႈၵေႃႈ ၵမ်းၼႆႉ ၽူဝ်မေးၵၼ်ၵေႃႈ ၽၢတ်ႇၵၼ်ၵေႃႈၼႆႉ မၢင်ဢဝ်ၼႃႈႁိူၼ်းတူၵ်းသုမ်းၵႂႃႇၵေႃႈ ၸၢတ်ႈပၢၼ်ၵေႃႈ လူႉပဵၼ်ၶီႈလဝ်ႈ ၶီႈယႃႈ ၶီႈၽိၼ်ႇ မၢင် ထိုင်ဝႃႈ ဢႃႇယု 40 ပၢႆမႃး ၸင်ႇၶိုၼ်းႁူႉတူဝ်မႃး ၵေႃႈၽိတ်းဢဝ်လူင်ၼႆ။ ၵမ်းၼႆႉ သမ်ႉၶိုၼ်းၵႂႃႇၺႃးပေႃႈလဵင်ႉလီ ဢမ်ႇၼၼ်ၵေႃႈ ၵႂႃႇၺႃးဢူၺ်းၵေႃႉ ဢမ်ႇၼၼ်ၵေႃႈ ၵႂႃႇၺႃးၵေႃႉဢၼ်ႁူႉၵျေးၸူး။ မိူဝ်ႈႁဝ်းမၢၵ်ႈမီးလီပဵၼ်ၼႆႉ ႁဝ်းၸွႆႈထႅမ်ပိူၼ်ႈ၊ ထိုင်ႁဝ်းတုၵ်ႉၶယၢပ်ႇၽိုတ်ႇမႃး ပိူၼ်ႈၶိုၼ်းၸွႆႈထႅမ်ႁဝ်း ၵႂႃႇၺႃးၸိူဝ်းၼၼ်ႉယဝ်ႉၼႆၵေႃႈ ထိုင်ဝႃႈ ဢႃႇယု 50 ၼႆႉ ၼႃႈႁိူၼ်းၼႆႉ ၶိုၼ်းၶႅၼ်းၸႂ် ၶႅၼ်းၸႂ် ၶႅၼ်းၸႂ် ၶႅၼ်းၸႂ်မႃးၼႆၵေႃႈ ဢၵျၢင်ႉႁဝ်းၵေႃႈလီမႃးၼႆၵေႃႈ ႁူႉၽြႃးတြႃး ႁူႉၵၢၼ်ႁူႉၵျွင်း ႁူႉၶဝ်ႈပၢင်တြႃး ႁူႉလူႇႁူႉတၢၼ်းၼႆ ၵူၼ်းမဵဝ်းၼၼ်ႉ ၸွင်ႇမီး။ ၵူၼ်းမဵဝ်းၼၼ်ႉသမ်ႉၼႆ ပထမဢယွႆႇၵေႃႈ ႁႃငိုၼ်းငၢႆႈ၊ တုတိယဢယွႆႇမႃးၼႆ ႁႃငိုၼ်းယၢပ်ႇ မီးလၢပ်ႈလႃႇၽႃႉသင်၊ တတိယဢယွႆႇမႃးၵေႃႈ ၶိုၼ်းႁႃငိုၼ်းငၢႆႈ လႆႈၵိၼ်လီၼုင်ႈလူင်ႇၼႆ ၵူၼ်းမဵဝ်းၼၼ်ႉသမ်ႉ မုင်ႇၸၸေႇတၼႃႇလူႉဢႃႈ။ ဢီႈသင်လူႉၵေႃႈ မုင်ႇၸၸေႇတၼႃႇလူႉၼႃႇ။ မိူဝ်ႈတေလူႇတေတၢၼ်းၼႆႉ မိူဝ်ႈတေလူႇတေတၢၼ်း လူဝ်ႇ မိူဝ်ႈၽုၵ်ႈႁဝ်းတေပၢင်းၸဝ်ႈသြႃႇၶဝ် ၵၢပ်ႈသွမ်းမႃးၼႆႉ ၸူမ်းၸူမ်းသိူဝ်းသိူဝ်း ဢူဝ်း လုမ်းလႃး လုမ်းလႃး တႄႉတႄႉဝႃႈဝႃႈ ၵမ်းၼႆႉ ၶတ်းၸႂ်ႁဵတ်း ငိုၼ်းၵေႃႈမႃးလူႇ ၵမ်းၼႆႉ ဢဝ်ငိုၼ်းၵေႃႈ သိုဝ်ႉၶဝ်ႈသွမ်းၽၵ်းသွမ်း ဢၼ်လီဢၼ်ဝၢၼ်မႃး ထိုင်မႃးလူႇၽႅဝ် မိူဝ်ႈၽုၵ်ႈမႃး ဢၼ်ႁဝ်းယိူင်းဢၢၼ်းပၢင်း သမ်ႉမႃးပၢင်း သမ်ႉမႃး ၸွင်ႇမီးမဵဝ်းၼၼ်ႉ။ မိူၼ်ၸိူင်ႉၼင်ႇ ၸဝ်ႈၶဝ်ပဵၼ်တပႄး ၸဝ်ႈသြႃႇသုၶမ်းၼႆႉ ၶၢၼ်ၸႂ်ၵျႃႉ မၢင်ပွၵ်ႈၼႆႉ ယေႃးၵီႇၶဝ် မၢင်ၸိူဝ်းပိူၼ်ႈထၢင်ႇ ၸဝ်ႈသြႃႇသုၶမ်းမႃး ထိုင်ၵႂႃႇ ဢမ်ႇၸႂ်ႈလူး ပဵၼ်ၸဝ်ႈၵေႃးဢေႇတႃႉ ပေႃးၼႆၵေႃႈ ယႃႇဝႃႈၼၼ်ၼေႃႈ။ ၸဝ်ႈသြႃႇသုၶမ်းမႃး ၵျေႃႉမႃးယဝ်ႉၼႆ မိူဝ်ႈပိူၼ်ႈႁွမ်းႁႂ်ႈၼႆ ထိုင်မႃးပဵၼ်ၸဝ်ႈၵေႃးဝိတႃႉၼႆၵေႃႈ ဢလူဝ်ႇလူဝ်ႇ မိုဝ်းၼႆႉ တၵႃႇႁဝ်းၼႆႉ လူင်းၵႂႃႇၵူၺ်းၼႆၼႃႇ။ မၢင်ၸိူဝ်းၼႆႉ ႁဝ်းယိူင်းဢၢၼ်းတႄႉတႄႉဝႃႈဝႃႈလႃႇၼေႃႈ၊ ႁဵၼ်းၵၢပ်ႈသွမ်းပဵၼ်ၼႆပဵၼ်ၼႆ ႁၢင်ႈႁႅၼ်း ၽိူၼ်ၶိုၼ်ႈလူႇလီလီငၢမ်းငၢမ်းယဝ်ႉၼႆ။ ထိုင်မႃးမိူဝ်ႈၽုၵ်ႈမႃး ၸဝ်ႈသြႃႇၶဝ်ၽႅဝ်မႃးယဝ်ႉ ၵၼ်ႉမုင်ႈမွင်းပႂ်ႉဝႆႉ ထိုင်မႃးတူၺ်း ၸဝ်ႈသြႃႇလူင်ၵေႃႈ သမ်ႉမႃးၵမ်းၼႆႉ ၸဝ်ႈသြႃႇလူင်ၶဝ်မႃးလူင်ၼႆ ပဵၼ်ၺႃးမုၼ်ၸၢင်းဢွၼ်ႇၶဝ်ၵူၺ်းဝႃႈ။ ယၢတ်ႇၵေႃႈယၢတ်ႇႁႂ်ႈလႆႈၼမ်ႉ တၢင်းယၢတ်ႇတၢင်းပႃးၸႂ် ဢမ်ႇပႃးၸႂ်။ ၸွင်ႇလႅပ်ႈမီးဢႃႈ မဵဝ်းၼၼ်ႉ။ ဢေႃႈ မီးဝႃႈ။ ႁဵတ်းၼၼ်ၼႃႇ ၼႆၵေႃႈၼႆ မၢင်ပွၵ်ႈၼႆႉ ၸဝ်ႈတေလၢတ်ႈၼႄ တီႈၼႆႈ ၸဝ်ႈႁဝ်းဢမ်ႇလၢတ်ႈ ပိူၼ်ႈပၢင်းၸဝ်ႈသြႃႇသုၶမ်း ၽီၼၢႆးၼၼ်ႉၵေႃႈ တႅမ်ႈဝႆႉ ၸဝ်ႈသြႃႇသုၶမ်း မိင်ႈတႃႉ မိူၼ်ၸိူင်ႉဝႃႈ တႅမ်ႈ ၸဝ်ႈသြႃႇသုၶမ်း တၢင်ႉယၢၼ်းၼႆ ပိူၼ်ႈသႂ်ႇၼမ်ၼမ်ဢႃႈ။ ထိုင်ၵမ်းၶိုၼ်းပလၢင်ႇၵႂႃႇ ၶိုၼ်းယႃႉၸဝ်ႈၵေႃးဝိတႃႉၵေႃႈ တႃႇၵမ်းလိုၼ်းၼႆႉ ၸဝ်ႈသြႃႇၵေႃႈ ဢမ်ႇႁတ်းလၢတ်ႈၼႄပိူၼ်ႈ၊ ထိုင်ၵႂႃႇၽႅဝ်ပလၢင်ႇၵေႃးဝိတႃႉ တီႈဝၢၼ်ႈၼႆႉ ၸဝ်ႈသြႃႇၵေႃႈ ဢမ်ႇႁတ်းလၢတ်ႈၼႄပိူၼ်ႈ ၵူဝ်ၸဝ်ႈတႃႇၼႃႉလူႉၼၼ်ႉၼႃႇၼေႃႈ။ ၸိူင်ႉၼၼ်ၵေႃႈမီး မၢင်ပွၵ်ႈ ၸဝ်ႈၵႆႉၺႃးလၢႆတီႈၼႃႇ မၢင်ပွၵ်ႈၵႂႃႇ ၸဝ်ႈသြႃႇသုၶမ်း တၼ်းၵႂႃႇၵေႃးဝိတႃႉ ၸဝ်ႈၵႂႃႇႁေႃးတၢင်ႇႁၢႆႉလႄႈ မဵဝ်းသြႃႇသမႃးၸႂ်ႉၼေႃႈ လႆႈလိုဝ်ႈလႄႈဢႃႈ။ ၵူၺ်းၵႃႈ သြႃႇသမႃးၼိုင်ႈပႃး တေၸႂ်ႉတပႄးၼၼ်ႉ ပေႃးမၼ်းဢမ်ႇယုမ်ႇ ၸွင်ႇတေၸႂ်ႉ ၼႆၼႃႇ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ယွၼ်ႉပိူဝ်ႈဝႃႈ သြႃႇသမႃးၵေႃႈ ယုမ်ႇႁဝ်းလႄႈ တွင်းဝႃႈ ၸဝ်ႈၵႂႃႇႁေႃးတၢင်ႇႁၢႆႉလႄႈၼႆ ယွၼ်ႉပိူဝ်ႈသင်ယုမ်ႇ ယွၼ်ႉပိူဝ်ႈသြႃႇသမႃးၵေႃႈ ႁူႉၼမ်ႉၵတ်ႉတပႄးဝႃႈ တပႄးၵဝ်ၼႆႉ ၵဝ်သွၼ်ဝႆႉလီယဝ်ႉ ၸႂ်ႈႁိုဝ်လႃႇ။ တပႄးၵဝ်ၼႆႉ မၼ်းပေႉတူဝ်ယဝ်ႉၼႆ သြႃႇသမႃးၸင်ႇပွႆႇ။ ပေႃးပွႆႇဢၼ်ပေႉတူဝ်ၵႂႃႇၼႆ သီႇလီလူႉႁႃႉ ဢမ်ႇလူႉႁႃႉ၊ သီႇလီသြႃႇသမႃးၸင်ႇလႅဝ်ႁႃႉ ဢမ်ႇလႅဝ်ႁႃႉ။ ႁဵတ်းၼၼ်ၵေႃႈလႆႈ ပိူၼ်ႈ ၵူၺ်းၵႃႈ မၼ်းဝႃႈပိူၼ်ႈဝႃႈ ႁဝ်းဝႃႈယေႃးၵီႇၶဝ် ပႃးပဵၼ်ၸဝ်ႈၵေႃးဝိတႃႉၶဝ် ပေႃးႁဝ်းၵႂႃႇမိူင်းၽူင်း ပေႃးဢမ်ႇလႆႈၶူး ပေႃးဢမ်ႇလႆႈဝႆႈၶူးပေႃႈၼႆ ၸွင်ႇႁဝ်းႁၢၼ်ႉၸႂ် ႁၢၼ်ႉၸႂ်ၵေႃႈ ၼႆႉပႃးၸဵမ်ႁဝ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းပဵၼ်ၼၼ်တႄႉၼႃႇ။ ၵူၺ်းၵႃႈ မဵဝ်းၼႆႉ ႁဝ်းလီၽၢင်ႉၼၼ်ႉၼႃႇ ၵေႃႈ မေးလႆႈၵေႃႈ လူဝ်ႇမေးၵႂႃႇတႄႉတႄႉ။ ၶႂ်ႈဝႃႈၼႆၵေႃႈ ထိုင်ပၢင်းၵၢပ်ႈသွမ်းမႃး ၸဝ်ႈသြႃႇလူင်ၶဝ်မႃးၼႆႉ ပဵၼ်ၸဝ်ႈဢွၼ်ႇၵေႃႈလႃႇၼႆႉ ယဝ်ႉၵေႃႈၼႆႉ ထိုင်မႃးလူႇတၢၼ်းဢဝ် တၢင်းၶႂ်ႈဝႆႈ ဢမ်ႇၶႂ်ႈဝႆႈ ဢမ်ႇလိူဝ်လႆႈပိူၼ်ႈ ပႃႈၼႃႈပိူၼ်ႈ ပဵၼ်ၵူၼ်းၸၢႆးလူင် ၼင်ႇႁႂ်ႈဝႆႈၼႆၵေႃႈၼႆႉ ယဝ်ႉ ၸဝ်ႈၸၢင်းဢွၼ်ႇၶဝ် သမ်ႉမႃးႁေႃး မၢင်ၸိူဝ်းမေႃႁေႃးၼႃႇ လူးတြႃး ၸဝ်ႈမေႃ မၢင်ၸိူဝ်းၵျႃႉလိူဝ်ၸဝ်ႈၶဝ်ၵႂႃႇၼေႃႈ မၢင်ၸိူဝ်းၵျႃႉၵျႃႉၵမ်းလဵဝ် ၸဝ်ႈၼွင်ႉၶဝ်ၶိုၼ်ႈမႃးၼႆႉ ၵျႃႉၵျႃႉၵမ်းလဵဝ် ႁေႃးၵႂႃႇဝႃႈၼႆၸိုင် ၵမ်းၼႆႉ ယူႇႁဵတ်းၼၼ်ၼႃႇ ၼႆၵေႃႈၼႆႉ ထိုင်ယဝ်ႉၵႂႃႇ ပိူၼ်ႈၶိုၼ်းဝႃႈၵၼ် ၸဝ်ႈၶဝ်သမ်ႉဝႃႈၸိူင်ႉႁိုဝ်ၼႆ ႁဝ်းလူႇႁဝ်းတၢၼ်းၼႆႉ ႁဝ်းယႃႇပေယိူင်းဢၢၼ်းပုၵ်ႉၵူဝ်ႇ ႁဝ်းလူဝ်ႇယိူင်းဢၢၼ်းသင်ႇၶႃႇ ပိူၼ်ႈၵႆႉဝႃႈၸိူင်ႉၼႆလူး ၸႂ်ႈႁိုဝ်လႃႇ။ ၽြႃးပဵၼ်ၸဝ်ႈၵေႃႈဝႃႈၸိူင်ႉၼၼ်။ ၵေႃႈၼႆ ဝၢႆးသေလူႇတၢၼ်းၵႂႃႇယဝ်ႉ ႁဝ်းၵေႃႈၶိုၼ်း ပွၵ်ႈမိူဝ်းၵႂႃႇ ၵေႃႈၼႆ ၵဝ်ဢုပ်ႇမႂ်း မႂ်းဢုပ်ႇၵဝ် ဢေႃႈ တႃႇၼတၢင်းလူႇတၢင်းတၢၼ်းဢၼ်ဝႃႈၼႆႉ ႁဝ်းဢမ်ႇလူဝ်ႇယိူင်းပုၵ်ႉၵူဝ်ႇ ႁဝ်းလူဝ်ႇယိူင်းသင်ႇၶႃႇ ပိူင်လူင်မၼ်းသေတႃႉၼႃႇ ႁဝ်းလူဝ်ႇတဵမ်ထူၼ်ႈၼႆ။ ယဝ်ႉၵေႃႈၼႆ ဢေႃႈ လူႇၽႂ်ၵေႃႈမိူၼ်ၵၼ် ပဵၼ်သင်ႇၶႃႇၵူၺ်း လူဝ်ႇႁၵ်ႉတပႄးၽြႃးပဵၼ်ၸဝ်ႈၵူၺ်းလူင်ၼႆ ၸႂ်ႁဝ်းၶိုၼ်းပျွင်းမႃးၶိုၼ်းၼႃႇ ၵေႃႈၼႆ ၸွင်ႇမီးဢႃႈ ၵေႃႈၼၼ်ႉ ဢပရႃႉၸေႇတၼႃႇ ၶိုၼ်းလီမႃးၼႃႇ။ မိူဝ်ႈမူင်ႇၸႃႉၸေႇတၼႃႇတႄႉ ဢမ်ႇလီလူး ၸႂ်ႈႁိုဝ်လႃႇ။ မိူဝ်ႈမူင်ႇၸႃႉၸေႇတၼႃႇၼႆႉ ဢမ်ႇလီ ၵေႃႈၼႆ ဢပရႃႉၸေႇတၼႃႇ ၶိုၼ်းလီမႃး။ ဢေႃႈ လူႇၽႂ်ၵေႃႈ မိူၼ်ၵၼ်ၵူၺ်းဝႃႈ ၸဝ်ႈသြႃႇၶဝ်ဝႃႈ ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈၸိူင်ႉၼၼ်ၼႃႇၼႆ။ ပေႃးၼႆ ၵူၼ်းၵေႃႉၼႆႉ မိူဝ်ႈပႆႇလူႇၵေႃႈ ၸေႇတၼႃႇ ၸွင်ႇၸိူမ်ႈၸိူမ်ႈ၊ မိူဝ်ႈၽွင်းလူႇတႄႉ ၸွင်ႇၸိူမ်ႈ။ ၵေႃႈၼႆ ဝၢႆးသေလူႇယဝ်ႉၵေႃႈ သမ်ႉပွင်ႇၸႂ် သၽေႃးတြႃး ၸေႇတၼႃႇယဝ်ႉၼႆ ၸွင်ႇၸေႇတၼႃႇၸိူမ်ႈ။ ၸေႇတၼႃႇၸိူမ်ႈယဝ်ႉ။ ၵေႃႈၼႆ ပွၵ်ႈဝၢႆႇသႂ်ႇမိူဝ်းၵေႃႈ ၸူမ်းၸူမ်းသိူဝ်းသိူဝ်း။ ၵူၼ်းမဵဝ်းၼႆႉ ၽွၼ်းလီၽွၼ်းႁၢႆႉ သမ်ႉမႃးပၼ်ႁၢင်ႈလႃႇ ဝႃႈၼႆၸိုင် မိူဝ်ႈပထမဢႃႇယုၼႆႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ထိုင်တုတိယဢႃႇယုမႃး ၵွတ်ႇႁဵၼ်းၽၢၼ်ၵႅၼ်ႇမႃး ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ထိုင်ဝႃႈ တတိယဢႃႇယုမႃး လုၵ်ႈလၢင်းၵၢင်တဝ်ႈ ပေႉတူဝ်ယဝ်ႉၼႆၵေႃႈ ၶိုၼ်းမၢၵ်ႈမီးလီပဵၼ်ၼႆ ၵူၼ်းမဵဝ်းၼၼ်ႉ ၼႂ်းလေႃးၵၼႆႉ ၸွင်ႇမီးဢမ်ႇမီးဢႃႈ။ မီးဢိူဝ်ႈ။ ဢၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ မဵဝ်းၼႆႉ ယွၼ်ႉပိူဝ်ႈမူင်ႇၸႃႉၸေႇတၼႃႇလူး။ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈမူင်ႇၸႃႉၸေႇတၼႃႇလူး။ ၵေႃႈၼႆ ၵူၼ်းမၢင်ၸိူဝ်းသမ်ႉ မိူဝ်ႈပထမဢႃႇယုၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ၊ တုတိယဢႃႇယုမႃးၵေႃႈ ၼႃႈၵၢၼ်ၶႅမ်ႉၶႅမ်ႉလႅပ်ႈလႅပ်ႈ။ ၵေႃႈၼႆ ထိုင်တတိယဢႃႇယုမႃးၼႆၵေႃႈ လုၵ်ႈလၢင်းၵၢင်တဝ်ႈၼႆႉ ပိၵ်ႇၶႅင်ႁႅင်းၶိုင်ၵႂႃႇ ၵူႈဝၢၼ်ႈၵူႈမိူင်း ၵႂႃႇႁဵတ်းၵၢၼ်တၢင်းၽႅဝ်မၼ်းၼႃႇ ၶဝ်ၵေႃႈ ပိၵ်ႇၶဝ်ၶႅင်ယဝ်ႉ မီၼၢင်းၽႂ်ယင်မႃးၼႃႇၼႆ ၵမ်းၼႆႉ ၸႂ်လဵၵ်ႉ ဢမ်ႇမေႃဝႆႉဝၢင်းၸႂ် ဢမ်ႇထိင်းတူဝ်လႆႈ ၵမ်ႉၵႃႇၵိၼ်မဵဝ်းမဵဝ်း ၵမ်းၼႆႉ လုၵ်ႈလၢင်းမႃးလၢတ်ႈၵေႃႈဢမ်ႇလႆႈ ပေႃႈမႃး မႄႈမႃးလၢတ်ႈၵေႃႈဢမ်ႇလႆႈ ဢူၺ်း ပီႈၼွင်ႉၸိူဝ်ႉၶိူဝ်းမႃးလၢတ်ႈၵေႃႈဢမ်ႇလႆႈ ၵမ်းလိုၼ်းမႃးထိုင်ထဝ်ႈမႃးယဝ်ႉ တုၵ်ႉၶ တီႈယူႇၵေႃႈဢမ်ႇႁူႉ တီႈၼွၼ်းၵေႃႈဢမ်ႇႁၼ် တီႈတၢႆၵေႃႈယင်းဢမ်ႇလႆႈတၢႆ ၼႂ်းႁိူၼ်းတၢႆၸွမ်းၽင်ႇတၢင်းၼႆ ၸွင်ႇမီးဢမ်ႇမီးဢႃႈ။ ၵူၼ်းမဵဝ်းၼၼ်ႉ သမ်ႉပဵၼ်သင်လႃႇ ပေႃးၼႆၸိုင် မိူဝ်ႈပထမဢယွႆႇၼႆႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ၊ တုတိယဢယွႆႇၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ၊ တတိယဢယွႆႇမႃး တုၵ်ႉၶတၢႆၸွမ်းၽင်ႇတၢင်း ပဵၼ်ၵူၼ်းယွင်ႇၵူၼ်းမႃႈၵႂႃႇၼၼ်ႉၼႆ ယွၼ်ႉပိူဝ်ႈ ဢပရၸေႇတၼႃႇလူး။ ၸွင်ႇလႅပ်ႈၸႂ်ႈ ၸႂ်ႈၼႃႇ။ ၸိူဝ်းၼႆႉ ႁဝ်းတေလႆႈၽၢင်ႉ ၸင်ႇဝႃႈ မၢင်ၸိူဝ်းၼႆႉၼႆႉ မီးလူးၼႃႇ မိူဝ်ႈလဵဝ် ၼိူဝ်ဢွၼ်ႇလၢႆးၼႆႉ လီၵူဝ်ၼႃႇ။ ပေႃးယေႃးၵီႇၶဝ် ထွမ်ႇၼႂ်းတိၵ်ႉတွၵ်ႉ ဢၼ်သႄႉသင်ႇၶႃႇ ၸွင်ႇမီးဢႃႈ မီးဢႃႈ မီးဢႃႈ။ ဢၼ်သႄႉၸဝ်ႈပေႃႈသဵၼ်ႈထမ်း ၸွင်ႇမီးဢႃႈ မီးဢႃႈ မီးဢႃႈ။ ၼႂ်းတႆးႁဝ်းၵူၺ်းၼင်ႇၵဝ်ႇ ဢၼ်ၶိုၼ်းသႄႉသင်ႇၶႃႇ ဢၢႆႈႁူဝ်လွမ်ၼႆ ၸိူင်ႉၼႆ ၸွင်ႇယၢမ်ႈငိၼ်း။ ၸိူင်ႉၼၼ်ၼႃႇ။ ၸိူင်ႉၼႆၼႆႉ ၼၼ်ႉတႄႉ ၵပ်းၵႂၢႆႇလွင်ႈလွင်ႈ ဢၼ်သႄႉ ဢၼ်လႆႈၽိတ်းမႅၼ်ႈသေလႄႈ ဢၼ်လႆႈၽိတ်းမႅၼ်ႈၼိူဝ်သင်ႇၶႃႇၸဝ်ႈႁေလႄႈ ဢၼ်လႆႈထူပ်းတၢင်းယၢပ်ႇၽိုတ်ႇၵႂႃႇၼၼ်ႉတႄႉၵေႃႈ ပွၵ်ႈတေမႃး ႁဝ်းၵႆႉႁေႃးၵႂႃႇၼေႃႈ၊ မိူဝ်ႈၼႆႉတႄႉ ႁေႃးၸေႇတၼႃႇၼႆႉၵူၺ်းၵွၼ်ႇၼေႃႈ။ ႁဝ်းဝႃႈ ၵူၼ်းၸိူဝ်းၼႆႉ မၼ်းႁဝ်းတေလႆႈငိၼ်းၵူႈမဵဝ်းမဵဝ်းၼႃႇ။ ၸင်ႇဝႃႈ ဢပရၸေႇတၼႃႇၼႆႉ ဝၢႆးသေ ႁဝ်းလူႇႁဝ်းတၢၼ်းၵႂႃႇယဝ်ႉၼႆႉ မၢင်ၸိူဝ်းၼႆႉ မိူဝ်ႈၽွင်းလူႇၽွင်းတၢၼ်းၵေႃႈ ၸူမ်းသိူဝ်း၊ မိူဝ်ႈပႆႇလူႇပႆႇတၢၼ်းၵေႃႈ ၸူမ်းသိူဝ်း၊ ထိုင်လူႇတၢၼ်းမႃးယဝ်ႉ ပေႃးၼႆၸိုင် မိူဝ်ႈဝၢႆးလူႇမႃး ဝၢႆးလူႇမႃး ဝၢႆးလူႇဝၢႆးတၢၼ်းယဝ်ႉ ပေႃးၼႆၸိုင် ၼႃႇပၢၼ်ႇၼိုင်ႈ ပိူၼ်ႈၵၢဝ်ႇၸိုဝ်ႈသဵင် ဢမ်ႇပႃးၵဝ် ၸေႇတၼႃႇ ၸၢင်ႈလူႉႁႃႉ ဢမ်ႇၸၢင်ႈလူႉႁႃႉ။ ပိူၼ်ႈၵၢဝ်ႇၸိုဝ်ႈသဵင်ႁဝ်း ဢမ်ႇပႃးၵဝ်လူးၼႆၵေႃႈ ယၢတ်ႇၼမ်ႉမိူဝ်းၵႂႃႇ၊ ၸေႇတၼႃႇလူႉဝႆႉမိူဝ်းၵႂႃႇၼႃႇ။ ၵေႃႈလႆႈ ထိုင်ၶိုၼ်းမိူဝ်းၽႅဝ်တီႈႁိူၼ်းယဝ်ႉ ၵဝ်သႂ်ႇငိုၼ်းၼမ်လိူဝ်ပိူၼ်ႈဢဝ်မႃး၊ ၽူႈမၢႆၶဝ်ယင်းဢမ်ႇမၢႆပႃးၸိုဝ်ႈၵဝ်ဢေႈ၊ ပူႇပၢၼ်းၵေႃႈဢမ်ႇႁေႃးပႃးၼႆ ၼီႈလူင်းၵႂႃႇၵူႈပွင်ႇၵူႈမဵဝ်း ၵူႈပၢင်လူႇတၢၼ်းၼႆႉ ၵဝ်တိုၼ်းလႆႈၵုသူဝ်ႇၼႆ မိူဝ်းလူႇၵွႆးယူႇၵွႆးၼႅင် ၵွႆးယူႇၵွႆးၼႅင် ၸိူင်ႉၼၼ် ၵုသူဝ်ႇၸွင်ႇတေလႆႈ မဵဝ်းၼၼ်ႉ။ မဵဝ်းၼၼ်ႉသမ်ႉ ပဵၼ်ဢီႈသင်လူႉလႃႇၼႆ ဢပရၸေႇတၼႃႇလူႉ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်ၵၢၼ်ၵႂႃႇလူႇမေႃး ငိုၼ်းၵဝ်ၵေႃႈပႃးၼမ်ၸိူင်ႉပိူၼ်ႈၵေႃႈ တူဝ်ၵဝ်ၵေႃႈၵၢမ်ႇၵႂၢင်ႈ တီႈယူႇၵေႃႈၶဝ်ဢမ်ႇပၼ်ၵဝ် ၼမ်ႉယၢတ်ႇၵေႃႈဢမ်ႇႁႅၼ်းပၼ်ၵဝ် ပႆလႄႈဢမ်ႇၵၢဝ်ႇဝႃႈ ၸိုဝ်ႈသဵင်ၵဝ်တႄႉႁႂ်ႈၵႂႃႇၼႆ မိူဝ်ႈပေႃးႁူဝ်တၢင်းႁိူၼ်း မိူဝ်ႈလႂ်ၸွင်ႇၶႅမ်ႉ ၶႅမ်ႉ။ မဵဝ်းၼၼ်ႉ ဢပရၸေႇတၼႃႇလူႉ။ ၵူၼ်းမဵဝ်းၼၼ်ႉၼႆႉၼႆႉ မိူဝ်ႈပထမဢယွႆႇၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ႁႃငၢႆႈ ၵႃႉဢွင်ႇၶၢႆမၢၼ်။ တုတိယဢယွႆႇမႃးၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယဝ်ႉၵေႃႈ လႆႈထိုင်တတိယဢယွႆႇမႃးယဝ်ႉၼႆၵေႃႈ ၽၢၼ်ၵႂၢတ်ႇၵမ်းၼႆႉ ဢမ်ႇလႆႈၵိၼ်သင်ၵေႃႈ ဢမ်ႇလႆႈၼႆ ၸွင်ႇမီးဢမ်ႇမီး။ ဢၼ်ၼႆႉပဵၼ် ဢပရၸေႇတၼႃႇလူႉဝႃႈ။ ၸင်ႇဝႃႈ ၽွၼ်းလီၸေႇတၼႃႇသၢမ်ပိူင်ဝႃႈ။ ၽွၼ်းလီၸေႇတၼႃႇလၢႆပိူင်ၵေႃႈ တွင်းဝႆႉလီလီၼႃႇ။ ၽွၼ်းလီၸေႇတၼႃႇသၢမ်ပိူင်ၼႆႉ ယေႃးၵီႇႁဝ်းၶဝ် ပေႃးဝႃႈ ပုပ်ႉပၸေႇတၼႃႇ မိူဝ်ႈႁဝ်းပႆႇလူႇပႆႇတၢၼ်းၼႆႉ ၸေႇတၼႃႇႁဝ်းတဵမ်ထူၼ်ႈ ပေႃးဝႃႈၼႆၸိုင်ၼႆ ၸေႇတၼႃႇဢၵျူဝ်းၼၼ်ႉ ၶိုၼ်းမႃးပၼ်သင်လႃႇၼႆ ႁႃငိုၼ်းႁႃၶမ်းၼႆႉငၢႆႈဝႃႈ။ ႁႃငၢႆႈၵေႃႈ ႁႃငိုၼ်းႁႃၶမ်း ႁႃပၢႆးမၢၵ်ႈမီးၼႆႉငၢႆႈဝႃႈ။ ႁဵတ်းသင်ၵေႃႈ ႁဵတ်းၵႃႉသင်ၵေႃႈ တေႃႇၵေႃႇသင်ၵေႃႈ မၼ်းသင်ႇတၼ်းယၢၼ်ၶိုၼ်ႈၼၼ်ႉၼႃႇ မၼ်းငၢႆႈၵူႈမဵဝ်းဢႃႈ။ မၼ်းငၢႆႈၵူႈမဵဝ်း။ ၵႃႈၼႆႉ ယဝ်ႉ ပေႃးဝႃႈ မုင်ႇၸၸေႇတၼႃႇႁဝ်းလီၼႆ ပေႃးဝႃႈ ၽွၼ်းလီ မုင်ႇၸၸေႇတၼႃႇ မိူဝ်ႈၽွင်းႁဝ်းလူႇႁဝ်းတၢၼ်းၼႃႇၼႆႉ ၸေႇတၼႃႇႁဝ်း ၸိုၼ်ႈၸိုၼ်ႈသႂ်သႂ် ၶႅမ်ႉၶႅမ်ႉလႅပ်ႈလႅပ်ႈ သေလူႇတၢၼ်း ပေႃးၼႆၸိုင်ၼႆ ၶူဝ်းၶွင်ဢၼ်ႁဝ်းလႆႈမႃးၼၼ်ႉၼႆၵေႃႈ ၸႂ်ႉတိုဝ်းတဵမ်ထူၼ်ႈဝႃႈ။ မၢင်ၸိူဝ်းမီးလူး ႁဝ်းၵႂႃႇသိုဝ်ႉၵႃး မိူဝ်ႈမီးၼႂ်းပိူၼ်ႈၶႅမ်ႉ ထိုင်မႃးၼႂ်းမိုဝ်းႁဝ်း လႅဝ်ႁႃႉ ဢမ်ႇလႅဝ်ႁႃႉ။ ၸႂ်ႈႁိုဝ်လႃႇ။ ၵေႃႈၼႆ ထိုင်ႁဝ်းၶိုၼ်းၶၢႆၵႂႃႇပၼ်ပိူၼ်ႈၼႆ သမ်ႉၶိုၼ်းလီၶိုၼ်းၼႆ ၸွင်ႇမီးဢမ်ႇမီး။ မိူဝ်ႈႁဝ်းသိုဝ်ႉမႃးလႆႈပဵၼ်ၵႃးၶႅမ်ႉ ထိုင်ၽႅဝ်မႃးၼႂ်းမိုဝ်းႁဝ်း ဢမ်ႇတၼ်းၵွႆၵေႃႈၵွႆ ဢမ်ႇတၼ်းတုမ်ႉၵေႃႈတုမ်ႉ ဢမ်ႇတၼ်းပိၼ်ႈၵေႃႈပိၼ်ႈၼႆ မီးဢမ်ႇမီးဢႃႈ။ ယဝ်ႉၵေႃႈၼႆ ၶိုၼ်းၶၢႆ ဢေႈ ၵႃးၼႆႉ မၼ်းပေႃးလီ ဢမ်ႇပေႃးပၼ်ဢၵျူဝ်းၼႆ ၶိုၼ်းၶၢႆၵႂႃႇ ထိုင်ၵႂႃႇၽႅဝ်တီႈပိူၼ်ႈ ပိူၼ်ႈဢဝ်ၵႃးၼၼ်ႉၼႆ ၵႃးဢွင်ႇၶၢႆမၢၼ်ႈ ၶိုၼ်ႈယႂ်ႇမႂ်ႇသုင်ၼႆ မဵဝ်းၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမုင်ႇၸၸေႇတၼႃႇႁဝ်းလူႉဢႃႈ။ ၸႂ်ႈၼေႃႈ။ ၶူဝ်းၶွင်ငိုၼ်းၶမ်း ၸႂ်ႉတိုဝ်းတဵမ်ထူၼ်ႈ ႁၢင်ႈၽၢင်လီဝႃႈ။ ပေႃးႁဝ်းမုင်ႈၸႃႉ စေတၼႃႇ မိူဝ်ႈပေႃးႁဝ်းလူႇႁဝ်းတၢၼ်း ႁဝ်းႁဵတ်းၵၢၼ်လီၵုသူဝ်ႇၼၼ်ႉ စေတၼႃႇႁဝ်း တဵမ်တဵမ်ထူၼ်ႈထူၼ်ႈ သဵင်ႈသဵင်ႈသႂ်သႂ် ပေႃးၼႆတႄႉၵေႃႈ ၶူဝ်းၶွင်ဢၼ်ႁဝ်းႁႃ ပေႃးပုပ်ႉပစေတၼႃႇတဵမ်ထူၼ်ႈၼႆၵေႃႈ ၶူဝ်းၶွင်ၵႃႉၶၢႆမၢၼ်ႈ ႁႃငၢႆႈၶၢႆၶၢတ်ႇၵူႈမဵဝ်း။ ၵေႃႈၼႆ ႁဝ်းလႆႈၶူဝ်းၶွင် ႁဝ်းသိုဝ်ႉငိုၼ်းသိုဝ်ႉၶမ်းမႃးသင်သိင်ႇၼႆၵေႃႈ ပဵၼ်ၶူဝ်းဢၼ်ၶႅမ်ႉ ဢၼ်လႅပ်ႈ ဢၼ်ၶိုတ်းၵၢပ်ႈ ဢၼ်ၶိုတ်းၸၼ်ႉၼၼ်ႉၼႃႇ။ ၵေႃႈၼႆ ပေႃးဝႃႈ ဢပရစေတၼႃႇတဵမ်ထူၼ်ႈ သမ်ႉပဵၼ်ၼင်ႇ ၶူဝ်းၶွင်ဢၼ်မီးဝႆႉၼၼ်ႉ ထၢင်ႇႁၢင်ႈၸႂ်ႉတိုဝ်းလူႇတၢၼ်း ဢဝ်ၸႂ်ႉတိုဝ်းၸႂ်ႉၵိၼ်ဝႃႈ။ မၢင်ၸိူဝ်းၼႆႉ သမ်ႉၸိူင်ႉႁိုဝ်ၼႆ ငိုၼ်းၶမ်းၼႆႉ ႁႃငၢႆႈ ၶူဝ်းၶွင်ၵေႃႈၶႅမ်ႉဢႃႈ ယိပ်းဢၼ်ၶႅမ်ႉလၢႆလၢႆ ငိုၼ်းၶမ်းၵေႃႈမီး ၶႂ်ႈၵိၼ်ႁင်းၵေႃႈလႆႈဢႃႈ။ ၵူၺ်းၵႃႈ သမ်ႉၵိၼ်လႆႈ ယေႃးၵႃႇမၼိၵ်ႉၸၢၵ်ႈၼႆ ၸွင်ႇမီးဢႃႈ မီးဢႃႈ။ ပေႃးတေၵိၼ်မဵဝ်းၼၼ်ႉ ၵမ်းယူႇဝၢၼ်ဢႃႈ ၵမ်းတူၺ်းတူဝ်ဢႃႈ ၵမ်းလိူတ်ႈၶိုၼ်ႈဝႃႈ ၵမ်းပဵၼ်ၸွၵ်ႉၵၢတ်ႈဝႃႈ ၵမ်းပဵၼ်ႁူဝ်ၸႂ်ၵီႈဝႃႈၼႆ ယေႃးၵႃႇ ၵမ်းပဵၼ်မဵဝ်းၼၼ်ႉမဵဝ်းၼႆႉၼႆ ငိုၼ်းၶမ်းတဵမ်ထူၼ်ႈ ၶူဝ်းၶွင်ဢၼ်ၶႅမ်ႉ မီးၼႂ်းႁိူၼ်းၼႂ်းယေး သမ်ႉၵႂႃႇတၢင်းလႂ်လႂ် ပဵၼ်ယေႃးၵႃႇတႄႇလူင်ၼႆ မဵဝ်းၼၼ်ႉၸွင်ႇမီး။ ဢပရစေတၼႃႇလူႉဢႃႈ မဵဝ်းၼၼ်ႉၼႃႇ ၵေႃႈမဵဝ်းၼၼ်ႉၼေႃႈ။ ဢပရစေတၼႃႇလူႉၼႆဝႃႈ။ ၸင်ႇဝႃႈ ပေႃးဝႃႈႁဝ်းၵိူတ်ႇပဵၼ်ၵူၼ်းၼႆ ၸင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆ တီႈၼႂ်းမိူင်းသႃႇဝတ်ႉထိၼၼ်ႉ မီးသထေးလူင်ၸိုဝ်ႈ မီးသထေးလူင်ၵေႃႉၼိုင်ႈ ၸိုဝ်ႈမၼ်းဝႃႈႁိုဝ်ၼႆ ၸိုဝ်ႈသထေးၼၼ်ႉဝႃႈ ဢပုတ်ႉတၵၼႆ ဝႃႈႁိုဝ်ၵေႃႈ ပွင်ႇဝႃႈ ဢမ်ႇမီးလုၵ်ႈလၢင်းဝႃႈ သထေးၼႆႉၼေႃႈ။ သထေးၵေႃႉၼႆႉၼႆ မၼ်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၼႃႇ ယေႃးၵီႇၶဝ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ၵႃႈၼႆႉ ငိုၼ်းၶမ်းၵေႃႈတဵမ်ထူၼ်ႈ ၵူၺ်းၵႃႈ ဢမ်ႇမီးလုၵ်ႈလၢင်း။ ထိုင်ဝႃႈမၼ်းတၢႆၵႂႃႇယဝ်ႉ ပေႃးၼႆၸိုင် ၵေႃႉဢၼ်တေမႃးပုတ်ႈဢမူၺ်ႇၶူဝ်းၶွင်ၼႆႉ ဢမ်ႇမီးၽႂ် ဢမ်ႇမီးၵူၼ်းပုတ်ႈဢမူၺ်ႇၶူဝ်းၶွင်သင်။ ႁဵတ်းၼၼ် ၵမ်းလိုၼ်းမႃးလႄႈ ႁဵတ်းသင်လႃႇၼႆ ၶုၼ်ႁေႃၶမ်းၵေႃးသလၼၼ်ႉ လႆႈၶိုၼ်းမႃးသိမ်းဢဝ်ပဵၼ်ၽၼ်ႇတႃႇမိူင်းပႅတ်ႈ ဢဝ်ပဵၼ်ၶူဝ်းၶွင်မိူင်းပႅတ်ႈ မႃးတေႃႉလၢႆဝၼ်းၼႆ 7 ဝၼ်းဝႃႈ လၢႆဝၼ်းၼေႃႈ။ ၵူၼ်းၵေႃႉၼၼ်ႉ သထေးဢပုတ်ႉတၵၼႆႉ ငိုၼ်းၶမ်းၸွင်ႇမီးဢႃႈ မီးဢႃႈ မီးဢႃႈ ငိုၼ်းၶမ်းမီး ပဵၼ်သထေး ၶဝ်ပႃးၸိုဝ်ႈသထေးၵေႃႉၵေႃႈ ပေႃးၼႆ လုၵ်ႈလၢင်းၸွင်ႇမီး လုၵ်ႈလၢင်းၵေႃႈမီး။ ၵေႃႈၼႆ သထေးၵေႃႉၼႆႉသမ်ႉ မၼ်းမိူၼ်ႁိုဝ်လႃႇၼႆ သထေးၵေႃႉၼၼ်ႉ တၢင်းၵိၼ်မၼ်း လႆႈၵိၼ်ဢၼ် လႆႈၵိၼ်ၶဝ်ႈပဵမ်ၼႆဝႃႈ ယေႃးၵီႇၶဝ် တၢင်ႇမဵဝ်းၵိၼ်ဢမ်ႇလႆႈဝႃႈ တၢင်ႇမဵဝ်းၵိၼ်ဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ ၵႂႃႇႁႂ်ႈၶႅၵ်ႇပိူၼ်ႈ ၸွင်ႇသုၵ်ႉသၵ်ႉႁႃႉ ဢမ်ႇသုၵ်ႉသၵ်ႉႁႃႉ။ ႁဝ်းတေႁဵတ်းပွႆးဝၼ်းၵိူတ်ႇ တေလဵင်ႉမူၵထ ဢၼ်မႃးၶႅၵ်ႇႁဝ်း သမ်ႉၵိၼ်ၸၢႆဝႃႈၼႆ ၼႆမဵဝ်းၶၢၼ်ၸႂ်လီလီလူး ၸွင်ႇၸႂ်ႈဢမ်ႇၸႂ်ႈ။ သထေးဢပုတ်ႉတၵၼႆႉ ငိုၼ်းၶမ်းတဵမ်ထူၼ်ႈဢႃႈ ၵေႃႈလႆႈမႃးတူၺ်းတၢင်းၵိၼ် ၺႃးၶဝ်ႈပဵမ်ဝႆႉလူး ၸွင်ႇၵိုင်ႇဢဝ်ဝႆႉၼႃႇ ၵိုင်ႇ ၺႃးၶဝ်ႈပဵမ်ဝႆႉဝႃႈ။ ယဝ်ႉၵေႃႈၼႆ ၶူဝ်းဢၼ်ၼုင်ႈၵေႃႈ လႆႈၼုင်ႈၶူဝ်းယွၵ်းဝႆႉဝႃႈ မီးၼႃႇ တၵႃႇၸဝ်ႈၵေႃႉၼႃႇ ၵေႃႈပဵၼ် မၼ်းယူႇတၢင်းမိူင်းမၢၼ်ႈပုၼ်ႉၼႆႉ ႁဝ်းဢမ်ႇၵပ်းသိုပ်ႇၵၼ်ႁိုင်ဢႃႈ။ ၵူၼ်းၶဝ်ၼႆႉ ၶဝ်ၵေႃႈပဵၼ်သထေး ၵူၼ်းမိူင်းမၢၼ်ႈၶဝ်ၵေႃႈပဵၼ်ထေးဝႆႉၶဝ်ၼႃႇ။ မၼ်းၸၢႆးၼႆႉ ပေႃးၼုင်ႈသိူဝ်ႈမႂ်ႇၼႆ ၶူမ်းဢႃႈ ဢႅင်ႇၵေႃႈ ၼုင်ႈသိူဝ်ႈမႂ်ႇၵေႃႈဢမ်ႇလႆႈ ၼုင်ႈၽႃႈတူင်ႇမႂ်ႇၵေႃႈဢမ်ႇလႆႈ မၼ်းၸၢႆးလႆႈၼုင်ႈႁၢင်ႈလႆႈ ၼႂ်းမိူင်းမၢၼ်ႈသမႆႇ လႆႈၼုင်ႈသိူဝ်ႈသၵီႇပႃး ပဵၼ်မီးသၢႆ မီးဢမ်ႇၸႂ်ႈ ၵူၼ်းၸၢႆးၼုင်ႈဢၼ်ၽိူၵ်ႇၽိူၵ်ႇၼၼ်ႉ ၼုင်ႈသိူဝ်ႈသုၵီႇမဵဝ်းၼၼ်ႉႁႄႉ ယဝ်ႉၵေႃႈဝႆႉ ၼုင်ႈၽႃႈတူင်ႇဢၼ်ၵဝ်ႇၵဝ်ႇႁဵၼ်းႁဵၼ်းၼႆႉ ၶႅပ်းတိၼ်ၼၼ်ႉ ဝတ်ႉၶႅပ်းတိၼ်မိၵ်ႈတဝ်ႇဢဝ်ၼႆႉ ထူင်ၵေႃႈပႃးထူင်ၸိူင်ႉၼၼ်ႁႄႉ ၵႃးၼႆႉၵေႃႈ ၶီႇၶႅမ်ႉလၢႆလၢႆ။ ပေႃးၼၼ် မဵဝ်းၼၼ်ႉပဵၼ်သထေးၼႆ ၸွင်ႇၵိုင်ႇဢႆႈ ဢမ်ႇၵိုင်ႇဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢပုတ်ႉတၵၼႆႉၵေႃႈ မိူၼ်ႁိုဝ်ၼႆ သထေးၼၼ်ႉၼႆႉ ငိုၼ်းၼႆႉၼမ်ၼႃလႃႈ မၼ်းၸၢႆးလႆႈၶီႇႁင် ၶီႇလူမ်းမ ၶီႇလူမ်းမယထႃးယွၵ်း ဢၼ်မုင်းပဵၼ်မုင်းတွင်ဝႃႈ ဢၵုသူဝ်ႇမၼ်းၸၢႆးဝႃႈ ၸွင်ႇယႂ်ႇဢမ်ႇယႂ်ႇဢႃႈ။ ဢၵုသူဝ်ႇၼႆႉယႂ်ႇၼႃႇၼေႃႈ။ ပဵၼ်သထေး ပေႃးလႃႈသိုဝ်ႈၸိုင် သထေးလူင်မေႃႈၶၼၢတ်ႈၼႆႉၼႆ လူမ်းမယထႃး ဢဝ်ၶမ်းႁဵတ်းၸွင်ႇလႆႈႁႃႉ ဢမ်ႇလႆႈႁႃႉ။ ဢဝ်မႆႉႁဵတ်းယဝ်ႉ ဢဝ်ၶမ်းၼႆႉမႃးတႃးႁႂ်ႈ ဢဝ်တဵၵ်းၶမ်းမႃးတင်းမူတ်းၵေႃႈလႆႈဢႃႈ။ မၼ်းၸၢႆးတႄႉ ၺႃးလူမ်းမယထႃးယွၵ်းႁႂ်ႈဢၼ်မုင်းၵေႃႈပဵၼ်တွင်ၼႆၼႆႉၼႃႇ။ ၸွင်ႇၶွႆဢႃႈ သထေးမဵဝ်းၼၼ်ႉ ၶွႆ ၼၼ်ႉၼႃႇၼေႃႈ။ ၸင်ႇဝႃႈ ၼႂ်းလေႃးၵႃႉႁဝ်းၵေႃႈ တေပဵၼ်ၼၼ် ယေႃးၵီႇႁဝ်းၶဝ် မီးၸဝ်ႈသြႃႇပႃး ယႂ်ႇဝႃႈ တိုၵ်ႉမီးယူႇမိူဝ်ႈလဵဝ်။ ၸဝ်ႈသြႃႇၼၼ်ႉၼႃႇၵေႃႈ မၼ်းၸဝ်ႈလႆႈသုင်းသင်လႃႇၼႆ ပေႃးၶၢဝ်းလိူၼ် 3 လိူၼ် 4 သုင်းမၢၵ်ႇလွတ်ႇၸီႇၵပ်းၶဝ်ႈဢႃႈ ၸွင်ႇလႆႈဝၢၼ်ၼႃႇ။ ၵေႃႈၼႆ ၼိူဝ်ႉၵႆႇၵေႃႈ သုင်းဢမ်ႇလႆႈ၊ ၼိူဝ်ႉမူၵေႃႈ သုင်းဢမ်ႇလႆႈ၊ ၽၵ်းဢၼ်ၸိူဝ်းၼႆႉ သုင်းဢမ်ႇလႆႈ၊ ၽွင်ဝၢၼ်ၵေႃႈ ၵိၼ်ဢမ်ႇလႆႈဝႃႈ။ ၵိၼ်ဢၼ်ၵေႃႈ မၢၵ်ႇလွတ်ႇၸီႇၵပ်းၶဝ်ႈၼႆ ၸွင်ႇလႆႈဝၢၼ်ၼႃႇ။ ၵေႃႈၼႆ ၸဝ်ႈၶဝ်ၵႆႉၵႆႉၺႃးၵၼ် ၶဝ်ယႂ်ႇဢဝ်ႁဝ်းၵၼ်တေႃႇဢႃႈ။ ၸဝ်ႈသြႃႇတေသုင်းသွမ်းၼႆ ပေႃးႁဝ်းၵႂႃႇသုင်းသွမ်းၸွမ်းၵၼ်ဝႃႈၼႆယဝ်ႉၼႆ မၼ်းထုၵ်ႇမႃးၵႅင်ႈႁင်းမၼ်းၼႆႉ မၢင်ပွၵ်ႈၵေႃႈ ၵိၼ်ၶဝ်ႈၵပ်းမၢၵ်ႇၵဵင်ဝႃႈ၊ မၢင်ပွၵ်ႈၵေႃႈ သုင်းသွမ်းၵပ်းမၢၵ်ႇမူင်ႈဝႃႈ။ ပိူၼ်ႈၵိၼ်ၼိူဝ်ႉၵုင်ႈ ၼိူဝ်ႉမူ ၼိူဝ်ႉၵႆႇ ဢမ်ႇသုင်းလႆႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈ မူင်ႇၸႃႉၸေႇတၼႃႇ ၼႆလူးၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ လႆႈထၢင်ႇႁၢင်ႈၸႂ်ႉၼၼ်ႉၼႃႇၼေႃႈ။ ဢပုတ်ႉထၵသထေးၼႆႉၵေႃႈ တေပဵၼ်ၼၼ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လုၵ်ႈလၢင်းမီး ၶႂ်ႈၵိၼ်သင်ၵေႃႈ ၵိၼ်လႆႈၵူႈမဵဝ်း ဢမ်ႇၵိၼ်သင်လႆႈ ၺႃးၶဝ်ႈပေမိူဝ်းၼႆႉတႄႉၵေႃႈ ၶၢၼ်ၸႂ် ယေႃးၵီႇႁဝ်းၶဝ် ၸႂ်ႈႁိုဝ်လႃႇ။ ႁဵတ်းၼၼ်ၼႃႇ။ ၵေႃႈၼႆ မႃးလႆႈၶီႇလေႃႉၼႆၵေႃႈ ၶီႇလေႃႉမႃႉယထႃးၼႆၵေႃႈ ၺႃးလေႃႉမႃႉယထႃး ဢၼ်ယွၵ်းႁႂ်ႈဢၼ်မုင်းတွင်ၵူၺ်းၼႆ။ သထေးဢပုတ်ႉထၵၼႆႉ ထိုင်မၼ်းတၢႆၵႂႃႇ ပေႃးၼႆၵေႃႈ ထိုင်မၼ်းတၢႆၵႂႃႇၼႆ ယွၼ်ႉပိူဝ်ႈမၼ်းလႆႈႁဵတ်းၵုသူဝ်ႇတၢင်းလီသင်လႄႈ ယွၼ်ႉပိူဝ်ႈမၼ်းတၢႆ ယွၼ်ႉပိူဝ်ႈတၢင်းထီႇၼဵဝ်မၼ်းလႄႈ ထိုင်တၢႆၵႂႃႇၵေႃႈ ၵႂႃႇတူၵ်းငရၢႆးမႁႃႇရေႃးရုဝႃႉၼႆ သထေးၵေႃႉၼၼ်ႉၼေႃႈ။ ပေႃးၼႆ သထေးဢၼ်ၼႆႉ ယွၼ်ႉပိူဝ်ႈသင် မၼ်းသမ်ႉ လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇလႃႇၼႆ မိူဝ်ႈၸၢတ်ႈၵွၼ်ႇဝၼ်းလင်မၼ်းၼၼ်ႉ မၼ်းပဵၼ်သင်လႃႇၼႆ မၼ်းယၢမ်ႈပဵၼ်ၸဝ်ႈၼႃးဝႃႈ။ ပဵၼ်သင်ၵေႃႈ ပဵၼ်ၵူၼ်းႁဵတ်းႁႆႈႁဵတ်းၼႃးဝႃႈ။ ၵေႃႈၼႆ မိူဝ်ႈၽွင်းမၼ်းပဵၼ်ၵူၼ်းႁဵတ်းႁႆႈႁဵတ်းၼႃးၼၼ်ႉၼႆ ၵေႃႈၼၼ် မၼ်းသမ်ႉမီး ၼၢင်းမေးမၼ်းသမ်ႉ ႁႅၼ်းၶဝ်ႈႁႅၼ်းၽၵ်းမႃးပၼ်မၼ်း။ ထိုင်မႃးပၼ်မၼ်းယဝ်ႉၼႆ မၼ်းသမ်ႉဢဝ်လႆႈလူႇတၢၼ်းတီႈၸဝ်ႈပိၸေႇၵပုတ်ႉထႃႇဝႃႈ။ ၸဝ်ႈၸိုဝ်ႈၸဝ်ႈပိၸေႇၵပုတ်ႉထႃႇၼၼ်ႉဝႃႈႁိုဝ်ၼႆ တၵ်ႉၵရသိၶီၼႆ မၼ်းလႆႈလူႇလႆႈတၢၼ်းတီႈၸဝ်ႈပိၸေႇၵပုတ်ႉထႃႇၼၼ်ႉ။ ယွၼ်ႉပိူဝ်ႈမၼ်းမီး မူင်ႇၸႃႉသေႇတၼႃႇ ပုပ်ႉပသေႇတၼႃႇ ၼၼ်ႉသေ လႆႈလူႇတၢၼ်းတီႈ ၸဝ်ႈပိၸေႇၵပုတ်ႉထႃႇၼၼ်ႉလႄႈၼႆ ၸၢတ်ႈၼႆႉမႃးပၼ်ၽွၼ်းလီသင်လႃႇ ပေႃးၼႆၸိုင် မႃးပၼ်ၽွၼ်းလီပဵၼ်သထေးၼၼ်ႉၼႃႇ။ မႃးပၼ်ၽွၼ်းလီသင်ၵေႃႈ မႃးပၼ်ၽွၼ်းလီပဵၼ်သထေး။ ၵေႃႈၼႆ မႃးပဵၼ်ၽွၼ်းလီပဵၼ်သထေး ၵေႃႈၼႆ ဝၢႆးသေမၼ်းလူႇတၢၼ်းယဝ်ႉ ႁၢမ်ႈၶိုၼ်းလႅင်ၶိုၼ်းဝႃႈၵမ်းၼႆႉ ၼေႃႈ။ မၼ်းဝၢႆးသေလူႇတၢၼ်းယဝ်ႉဝႃႈ ၶဝ်ႈလီၽၵ်းဝၢၼ်ၼၼ်ႉ ၵဝ်လႆႈလူႇၸဝ်ႈရႁၢၼ်းၵႂႃႇၵၼ်ၼၼ်ႉၼႆ ၸင်ႇမီးတီႈပွင်ႇသင်လႃႇၼၼ်ႉ သင်ၵဝ်လႆႈလဵင်ႉၵူၼ်းႁဵတ်းၵၢၼ်ၶဝ်လႄႈ ၵဝ်တေၸူမ်းႁဵတ်းၵၢၼ်မၼ်းၵဝ်ၵႄႈၼႆ သမ်ႉၶိုၼ်းလႅင်ၶိုၼ်းဝႃႈ။ ပေႃးၼႆ ဢပရသေႇတၼႃႇ ၸွင်ႇလူႉႁႃႉ ဢမ်ႇလူႉႁႃႉ။ ဢပရသေႇတၼႃႇ လူႉၼႃႇ ၶိုၼ်းလႅင်ၶိုၼ်းဝႃႈ။ ယွၼ်ႉပိူဝ်ႈ ဢပရသေႇတၼႃႇ လူႉလႄႈၼႆ ၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉ တၢင်းၵိၼ်လီ တၢင်းၵိၼ်ဝၢၼ် ၸွင်ႇလႆႈၵိၼ်ၼႃႇ။ ၶူဝ်းၼုင်ႈဢၼ်ၶိုၵ်ႉဢၼ်ၶႅမ်ႉ ၸွင်ႇလႆႈၼုင်ႈဢႃႈ။ ၶိူင်ႈလူတ်ႉ ၶိူင်ႈလေႃႉမႃႉယထႃး ဢၼ်ၶိုၵ်ႉဢၼ်ၶႅမ်ႉ ၸွင်ႇလႆႈၶီႇဢႃႈ။ ဢမ်ႇလႆႈၶီႇ။ ၼႆႉ ယွၼ်ႉပိူဝ်ႈသင်လူႉလႃႇၼႆ ယွၼ်ႉပိူဝ်ႈဢပရသေႇတၼႃႇလူႉ။ ယွၼ်ႉပိူဝ်ႈသင်လူႉၵေႃႈ ယွၼ်ႉပိူဝ်ႈဢပရသေႇတၼႃႇလူႉၼႆ။ ၵေႃႈၼႆ ၼႂ်းလေႃးၵတူင်ႇဝူင်းၵူၼ်းၼႆႉၵေႃႈ ယေႃးၵီႇႁဝ်းၶဝ် ပီႈၼွင်ႉၶဝ် တၢင်ႉယၢၼ်းၶိုၼ်း ဢွၼ်ၵၼ်ဝူၼ်ႉတူၺ်း။ မၢင်ၸိူဝ်းၼႆႉ ငိုၼ်းၶမ်းၼႆႉ မီးဝႃႈမီးယဝ်ႉ သမ်ႉမီးလုၵ်ႈမီးလၢင်း ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇမီးလုၵ်ႈမီးလၢင်း ပေႃးဢမ်ႇမီးလုၵ်ႈမီးလၢင်းၼႆၵေႃႈ ၶႂ်ႈၵႂႃႇတၢင်းလႂ် ၶႂ်ႈပႆတၢင်းလႂ်ၼႆၵေႃႈ ဢမ်ႇမိူၼ်ၼင်ႇၸႂ်လုၵ်ႈလၢင်း ဢမ်ႇၸွမ်းသူင်ႇ ၶွႆပိူၼ်ႈမီးလုၵ်ႈမီးလၢင်း ၶွႆပိူၼ်ႈပဵၼ်လုၵ်ႈသၢင်ႇလုၵ်ႈၸၢင်း ၶွႆပိူၼ်ႈမီးပေႃႈ ၶွႆပိူၼ်ႈပဵၼ်ပေႃႈသၢင်ႇမႄႈၸၢင်း ၶွႆပိူၼ်ႈမီးလုၵ်ႈမီးလၢင်း ပဵၼ်သၢင်ႇပဵၼ်ၸၢင်း ၼႆၵေႃႈ ဢမ်ႇမီးသုၼ်ႇပဵၼ်။ ယဝ်ႉၵေႃႈၼႆ မၢင်ၸိူဝ်းၼႆႉၼႆ ငိုၼ်းၶမ်းမီးဢိူဝ်ႈ သမ်ႉထီႇ ၵႃးၶႅမ်ႉၶႅမ်ႉ ဢမ်ႇသိုဝ်ႉၶီႇ၊ ၽူင်းၶႅမ်ႉၶႅမ်ႉ ဢမ်ႇသိုဝ်ႉယိပ်း ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၸိူင်ႉၼင်ႇဝႃႈ တၢင်းၵိၼ်ၶႅမ်ႉၶႅမ်ႉ ဢမ်ႇႁတ်းသိုဝ်ႉၵိၼ်၊ ၵိၼ်တၢင်းၵိၼ်ဢၼ်ယၢၵ်ႈဢၼ်ၽၢၼ် ၵိၼ်တၢင်းၵိၼ်ဢၼ်မီးဢဵၼ်မီးႁႅင်း ၸိူင်ႉၼႆၵေႃႈမီးဢႃႈ။ ၵူၺ်းၵႃႈ ပေႃႈမႄႈမၢင်ၸိူဝ်းၼႆႉ ယၢင်ႇဢႃႈ ၶဝ်ႁၵ်ႉလုၵ်ႈလၢင်းၶဝ်ၼႃႇ။ ၵမ်ႈၼမ်ၼႆႉ မိူဝ်ႈပဵၼ်မၢဝ်ႇပဵၼ်သၢဝ်တႄႉ ယိပ်းၽူင်းၼႆႉ ပဵၼ်ဢၼ်မႂ်ႇလၢႆလၢႆဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမီးလုၵ်ႈမီးလၢင်းဝႃႈ ၸွင်ႇလႆႈယိပ်း၊ ယင်းဢမ်ႇလႆႈယိပ်းဢိူဝ်ႈ။ ၶိုၼ်းလႆႈယိပ်းဢၼ်လုၵ်ႈလၢင်းၸုၼ်ႉၼႆ ဢမ်ႇၸႂ်ႈႁႃႉ။ ၸွင်ႇၸႂ်ႈ။ မႅၼ်ႈဢိူဝ်ႈလႃႇ။ မီးတၵႃႇၸဝ်ႈတီႈယၢၼ်ႇၵုင်ႇ မီးလုၵ်ႈယိင်းၵေႃႉလဵဝ်။ လုၵ်ႈယိင်းဝႃႈမၼ်းဝႃႈ မႄႈဢိူၺ်း ၽူင်းမႄႈႁဝ်းၼႆႉ ဢမ်ႇၶိုတ်းၵၢပ်ႈဢႃႈ လူဝ်ႇလၢႆႈဢႃႈ ပိူၼ်ႈဢွၵ်ႇမႃးဢၼ်မႂ်ႇဢႃႈ။ သိုဝ်ႉမႃးပၼ်ၵဝ်လႄႈ။ ထိုင်ဝၢင်းသိုဝ်ႉမႃးယူႇ ဝၢင်းတေလႆႈယိပ်း လုၵ်ႈယိင်းဢဝ်ၵႂႃႇယိပ်း ဢဝ်ၶိုၼ်း ဢဝ်ဢၼ်ၵဝ်ႇၶိုၼ်းပၼ်မႄႈၶိုၼ်း။ ၸဝ်ႈသြႃႇသုၶမ်းဝႃႈၸိူင်ႉႁိုဝ်ၼႆ ႁဝ်းပဵၼ်ၵူၼ်းၼႆႉ လူဝ်ႇလႆႈၶျႃႉသူးတူဝ်ၵဝ်ႇဢႃႈ။ လူဝ်ႇလႆႈႁႅင်းဢေႃႈ၊ လူဝ်ႇလႆႈၶျႃႉသူးတူဝ်ၵဝ်ႇ။ မဵဝ်းဢၼ်မီးဢဵၼ်မီးႁႅင်း ၶဝ်ႈလီၽၵ်းဝၢၼ် ႁဝ်းလူဝ်ႇသိုဝ်ႉၵိၼ်ဢေႃႈ။ ၵူၺ်းၵႃႈ လူဝ်ႇမေႃၵိၼ်ၵွၼ်ႇၼႃႇ၊ ပေႃးမၼ်းမႅၼ်ႈပၢႆးယူႇလႄႈ တေဢမ်ႇလႆႈၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼင်ႇၸဝ်ႈၵေႃးဝိတၵေႃႈ ၼႂ်းၶၢဝ်းတၢင်းပီပၢႆမႃးၼႆႉ ၼႆၵေႃႈ ၸဝ်ႈႁဝ်းၼႆႉ ပေႃးသုင်းထူဝ်ႇၼဝ်ႈ မဵတ်ႉၶူဝ်ႈၸိူဝ်းၼႆႉၼႆ ဢမ်ႇလႆႈဢႃႈ၊ ထူဝ်ႇၼဝ်ႈၼမ်ႉၽိတ်ႉၸိူဝ်းၼႆႉ လိူတ်ႈၶိုၼ်ႈၼႃႇ။ ဢပရႃႇၸိတ်ႉၼႃႇ လူႉမႃးၵေႃႈ ယွၼ်ႉၼႃႇ ၸဝ်ႈလၢင်းတူၺ်းလႆႈၼႃႇ။ ၸဝ်ႈ ၵူၺ်းၵႃႈ ပေႃးသုင်းၼိူဝ်ႉမူ ဢမ်ႇပဵၼ်ႁၢင်ႈ ဢၢမ်းယႃႉယဝ်ႉ။ ပေႃးၼႆတႄႉ ဢပရႃႇၸိတ်ႉၼႃႇ ယွၼ်ႉထူဝ်ႇၼဝ်ႈၵေႃႈလႆႈ လူႉၵေႃႈဢမ်ႇပဵၼ်လႄႈဝႃႈလႄႈ။ ၸိူင်ႉၼႆ ၸင်ႇဝႃႈ မိူၼ်ၼင်ႇၸဝ်ႈၶဝ်ၵေႃႈ မိူဝ်ႈ 2011 ပီၶွၼ်ႇၶမ်း ၸဝ်ႈသြႃႇသုၶမ်း ဢႃႇယုၸဝ်ႈလႆႈ 50 ပီၼၼ်ႉၼႃႇ။ မိူဝ်ႈၼၼ်ႉ ပေႃးၸဝ်ႈသုင်းၵေႃႇၽီႇၼႆႉၼႃႇ သုင်းမိူဝ်ႈလႂ်မဝ်းမိူဝ်ႈၼၼ်ႉ ဢပရႃႇၸိတ်ႉၼႃႇ လူႉၵေႃႈ ၸဝ်ႈလၢတ်ႈတူၺ်းၼႆႉ တေႃႇထိုင်မိူဝ်ႈလဵဝ် ၸဝ်ႈၵေႃႈဢမ်ႇသုင်းသေပွၵ်ႈ။ ၵေႃႈၼႆ ထိုင်ၵႂႃႇမိူင်းထႆး ပီ 2023 ဢႃႈ ၸဝ်ႈၵႂႃႇမိူင်းထႆး တၵႃႇဢဝ် 2018၊ 2021 ၸိူဝ်းၼၼ်ႉ 2023 ၼႆႉ ၸဝ်ႈၵႂႃႇ 2022၊ 23 ၵႂႃႇတီႈမိူင်းထႆး ၵႂႃႇသူဝ်ႇ ၵႂႃႇလႄႇ ၵေႃႈၼႆ တၵႃႇႁဝ်းဝႃႈ ၸဝ်ႈႁဝ်း ပေႃးသုင်းၵေႃႇၽီႇၼႆႉ ဢွၵ်းဢေႃၶႅမ်ႉဢႃႈ ၸဝ်ႈႁဝ်း ႁူၵေႃႈလႅင်းမႃးဝႃႈ ၵွင်ႁူၸဝ်ႈၽၢႆႇၼႆႉ ဢမ်ႇပေႃးၶႂ်ႈငိၼ်းလီၼၼ်ႉၼႃႇ ႁူၵေႃႈလႅင်းမႃးဝႃႈ ထိုင်ၸဝ်ႈၵႂႃႇသီႇႁူ ၵေႃႈၵိၼ်ၵေႃႇၽီႇမိူဝ်ႈလႂ်ၵေႃႈ ႁူၼၵ်း ၵိၼ်ၶျွၵ်ႉၵူလႅတ်ႉမိူဝ်ႈလႂ်ၵေႃႈ ၶႂ်ႈမဝ်း။ ပေႃးၼႆ ဝၼ်းထီႉ 14 တႄႉ ဢမ်ႇပေႃးသၢၼ်းၼႃႇ တႃႇၸဝ်ႈတႄႉၼႃႇ။ ပေႃးၵိၼ်ၶျွၵ်ႉၵူလႅတ်ႉလႆႈ ႁူမဝ်း ၵိၼ် ၵေႃႈလႆႈထိုင်မႃးတႅၵ်ႈတူၺ်းၼႆ လိူတ်ႈၶိုၼ်ႈဢဝ်ၼႃႇ။ ပေႃးဝႃႈ ဢပရႃႇၸေႇတၼႃႇ လူႉၼၼ်ႉၼႃႇၼေႃႈ။ ၼမ်ႉဝၢၼ် ၼမ်ႉၸဵမ်းၼမ်ႉဝၢၼ် ဢၼ်ပဵၼ် ရႄႇတီႇမဵတ်ႉ ဢၼ်ပိူၼ်ႈႁဵတ်းမႃးၼၼ်ႉၼႃႇ ၸဝ်ႈႁဝ်းဢမ်ႇသုင်းမႃး တႄႇမိူဝ်ႈ 2011 တေႃႇထိုင် 2026 ၼႆႉ မီး 15 ပီယဝ်ႉလူး။ မိူဝ်ႈလဵဝ်တႄႉၵေႃႈ ၶိုၼ်းသုင်းဢီးဢွတ်းၵေႃႈ ၸိူင်ႉႁိုဝ်ၼႆ ပေႃးႁဝ်းဢမ်ႇမီးထၢတ်ႈၸဵမ်းထၢတ်ႈဝၢၼ်ၵေႃႈ သမ်ႉၶႂ်ႈမဝ်းၼၼ်ႉၼႃႇ။ ပေႃးဢႃႇယုယႂ်ႇမႃးၵေႃႈ ဢသၢၵ်ႈလၢတ်ႈၵႂၢမ်း ဢသၢၵ်ႈတႄႉ ဢမ်ႇလၢတ်ႈၵႂၢမ်း မၼ်းၼီယေႃးၵႃႇမႃးတိၵ်းတိၵ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈႁႃႉ။ မၼ်းပဵၼ်ၸိူင်ႉၼၼ်မႃး။ ၶႂ်ႈဝႃႈတႄႉၵေႃႈ မၢင်မဵဝ်းၼႆႉၼႆႉ ယွၼ်ႉပိူဝ်ႈ ဢပရႃႇၸေႇတၼႃႇႁဝ်းလူႉၵေႃႈမီး။ မၢင်ၸိူဝ်းၼႆႉ ၶႂ်ႈၵိၼ်သင်ၵိၼ်ၼေႃႈ ပေႃးတၼ်းပိူၼ်ႈတူၵ်းလုၵ်းတူၵ်းလဝ်လူး ဢမ်ႇပဵၼ်ၼင်ႇႁိုဝ်ပွၵ်ႈ ၸွင်ႇမီးဢႃႈ မီးဢႃႈ။ ၸိူင်ႉၼၼ်ၼႆႉ လႆႈဝႃႈ ၸေႇတၼႃႇၶဝ်ၶႅမ်ႉမႃးၼၼ်ႉ။ ၵူၺ်းၵႃႈ သမ်ႉမီးသင်ၵေႃႈ မၢင်ၸိူဝ်းၵေႃႈ သမ်ႉလူႇၼၼ်ႉၼႃႇ။ ၸိူင်ႉၼၼ်ၵေႃႈ မၢင်ၸိူဝ်းၼႆႉ ၼၢဝ်သေပွၵ်ႈ ၵူၺ်းၵႃႈ သမ်ႉမီးငိုၼ်းၶမ်းမီးၶမ်းသင် ၵိၼ်လႆႈၵူႈမဵဝ်း ပႃးယူႇလီ သမ်ႉၶႅမ်ႉၼႃႇၼႆ ၸွင်ႇမီးဢႃႈ မီးဢႃႈ။ ၵူၼ်းၸိူဝ်းၼၼ်ႉ သမ်ႉၸၢတ်ႈၵႂႃႇၼၼ်ႉ ၶဝ်မီးတႃႇၼသေတႃႉၵေႃႈ သီႇလၶဝ်မီးဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ မၢင်ၸိူဝ်းၼႆႉ ငိုၼ်းၶမ်းတဵမ်ထူၼ်ႈ ယေႃးၵႃႇၵေႃႈတဵမ်တူဝ် ပေႃးၵႂႃႇၺႃးၵၼ်ၼႆ ပေႃႈမႄႈႁဝ်းၶဝ် ယူႇလီယူႇၶႃႈၼေႃႈ၊ ယူႇလီယူႇၼေႃႈ ပေႃႈမႄႈႁဝ်းၶဝ်ၼေႃႈ။ ဢေႃႈ ယူႇလီၵိၼ်ယႃၶႃႈၸဝ်ႈႁဝ်း။ ၼႆၶဝ်ၵေႃႈ မေႃတွပ်ႇယႃႉၵေႃႈလႆႈ မၢင်တၵႃႇမၢင်ၸိူဝ်း ၸွင်ႇဝႃႈၼၼ်ၼႃႇ။ ဝႃႈၵေႃႈ ယူႇလီၵိၼ်ယႃၶႃႈ ၸွင်ႇပဵၼ်ၼၼ်ၼႃႇ ယေႃးၵီႇၶဝ်။ ပဵၼ် ၵမ်းဝႃႈၼၼ်ၼႃႇ။ ဢေႃႈ ယူႇလီၵိၼ်ယႃၶႃႈၸဝ်ႈႁဝ်းၼႆ။ ၼၼ်ႉၵေႃႈ မႅၼ်ႈၶႃႈၵေႃႈ။ ၶႂ်ႈဝႃႈတႄႉၵေႃႈ မိူၼ်ၸိူင်ႉၼင်ႇ ဢပုတ်ႉတၵ ဢၼ်ပဵၼ်သထေးလူင်ၼႆႉၼႆႉ ယွၼ်ႉပိူဝ်ႈသင်မၼ်းလႆႈပဵၼ်သထေးလႃႇ ၸၢတ်ႈၼႆႉ၊ ယွၼ်ႉပိူဝ်ႈမၼ်းလႆႈလူႇတၢၼ်းၶဝ်ႈသွမ်းတီႈၸဝ်ႈပိၸေႇၵပုတ်ႉထႃႉ။ လႆႈလူႇတၢၼ်းတီႈၽႂ်ၵေႃႈ ၸဝ်ႈပိၸေႇၵပုတ်ႉထႃႉ ၸႂ်ႈၼေႃႈ။ ၵေႃႈၼႆ ယွၼ်ႉပိူဝ်ႈသင် မႃးပဵၼ်သထေးယဝ်ႉ ၶဝ်ႈတၢင်းၵိၼ်လီၵေႃႈ သမ်ႉၵိၼ်လႆႈ၊ လူတ်ႉ လေႃႉမႃႉယထႃးၵေႃႈ သမ်ႉၶီႇဢၼ်ၶႅမ်ႉမၼ်းလႆႈ၊ လႆႈၸႂ်ႉဢၼ်ယွၵ်းဢၼ်လီမၼ်းၵေႃႈ ဢၼ်ၵဝ်ႇသဝ်းဝွင်းမွင်ၵေႃႈ ၶူဝ်းၵေႃႈဢမ်ႇၼုင်ႈဢၼ်မႂ်ႇလႆႈလႃႇ ပေႃးၼႆ ယွၼ်ႉပိူဝ်ႈ ဢပရၸေႇတၼႃႇလူႉဢႃႈ။ ယွၼ်ႉပိူဝ်ႈသင်ၵေႃႈ ဢပရၸေႇတၼႃႇလူႉၼႆ။ ပေႃးၼႆ ယွၼ်ႉပိူဝ်ႈသင် မၼ်းသမ်ႉမီးလုၵ်ႈမီးလၢင်းလႃႇၼႆ မိူဝ်ႈၸၢတ်ႈၵွၼ်ႇၼၼ်ႉ ငိုၼ်းၶမ်းမၼ်းမီးယဝ်ႉၼႆ ငိုၼ်းၶမ်းမၼ်းမီး သမ်ႉၵူဝ်လႆႈပၼ်ငိုၼ်းၶမ်းတီႈလၢၼ် ႁႂ်ႈၵေႃႈ သမ်ႉၵႂႃႇႁႅမ်လၢၼ်တၢႆပႅတ်ႈဝႃႈ။ ၸင်ႇဝႃႈ ဢၵုသူဝ်ႇဢၼ်ၼၼ်ႉ ၶိုၼ်းမႃးပၼ်မၼ်း ၸိူင်ႉႁိုဝ်လႃႇၼႆ ၸၢတ်ႈၼႆႉ ဢမ်ႇမီးလုၵ်ႈမီးလၢင်း။ ပေႃးမႃးတူၺ်းၸိူင်ႉၼႆၼႆ ဢၵုသူဝ်ႇၼႆႉ လီၵူဝ်ႁႃႉ ဢမ်ႇလီၵူဝ်ႁႃႉ။ ပုပ်ႉပၸေႇတၼႃႇလူႉ ပေႃးၼႆၸိုင် မိူဝ်ႈပထမ ဢယွႆႇ တၢင်းတုၵ်ႉၶ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးတုတိယ ပေႃးဝႃႈ မုင်ႇၸၸေႇတၼႃႇလူႉသမ်ႉ ၸၢတ်ႈလႂ် ပၢၼ်လႂ်လႆႈတုၵ်ႉၶ တုတိယ ဢယွႆႇ တၢင်းတုၵ်ႉၶ ၸႂ်ႈၼေႃႈ။ ၵေႃႈၼႆသမ်ႉ ပေႃးဢပရၸေႇတၼႃႇလူႉၼႆသမ်ႉ တတိယ ဢယွႆႇ တၢင်းတုၵ်ႉၶ။ ပေႃးၼႆ ပေႃးၶႂ်ႈၵတ်းယဵၼ်သိူဝ်းသႃႇ ၵူႈဢယွႆႇ တၢင်းၸူဝ်ႈတၢင်းၸၢတ်ႈ ပေႃးၼႆၸိုင် ပုပ်ႉပၸေႇတၼႃႇၵေႃႈ လူဝ်ႇလႆႈလီ၊ မုင်ႇၸၸေႇတၼႃႇၵေႃႈ လူဝ်ႇလႆႈလီ၊ ဢပရၸေႇတၼႃႇၵေႃႈ လူဝ်ႇလႆႈလီ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈပႆႇလူႇတၢၼ်းၵေႃႈ ႁႂ်ႈမေႃၸူမ်းသိူဝ်း၊ ၽွင်းလူႇၽွင်းတၢၼ်းၵေႃႈ ႁႂ်ႈမေႃၸူမ်းသိူဝ်း၊ ဝၢႆးသေလူႇသေတၢၼ်းယဝ်ႉၵေႃႈ ႁႂ်ႈယင်း ႁႂ်ႈမေႃၸူမ်းသိူဝ်း။ ပေႃးဝႃႈ ပုပ်ႉပ မုင်ႇၸ ဢပရၸေႇတၼႃႇႁဝ်း တဵမ်တဵမ်ထူၼ်ႈထူၼ်ႈတႄႉ ပေႃးၼႆၸိုင် ၵိူတ်ႇပဵၼ်ၵူၼ်းမႃးၸၢတ်ႈၼႆႉ ပထမဢယွႆႇၵေႃႈ လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ၊ တုတိယဢယွႆႇၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ၊ တတိယဢယွႆႇၵေႃႈ လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇသေဢမ်ႇၵႃး ပေႃးသမ်ႉမီးသိၼ်သီႇလႁႃႈၽႃးထႅင်ႈ ပေႃးၼႆထိုင် ယေႃးၵႃႇၵေႃႈဢမ်ႇမီး ပေႃးၼႆထိုင် ငိုၼ်းၶမ်းၵေႃႈမီး လုၵ်ႈလၢင်းၵၢင်တဝ်ႈၵေႃႈမီး ယေႃးၵႃႇၵေႃႈဢမ်ႇမီး ၶႂ်ႈၵိၼ်သင် ၶႂ်ႈၵႂႃႇတၢင်းလႂ် ၶႂ်ႈပႆတၢင်းလႂ် ၶႂ်ႈၼုင်ႈၸိူင်ႉႁိုဝ် ၶႂ်ႈလူႇၶႂ်ႈတၢၼ်းၸိူင်ႉႁိုဝ်ၵေႃႈ တဵမ်တဵမ်ထူၼ်ႈထူၼ်ႈ ပေႃးၼႆထိုင် ၸၢတ်ႈပၢၼ်ၵူၼ်းမဵဝ်းၼၼ်ႉ ၸွင်ႇၶႂ်ႈပဵၼ်ၼႃႇ ဢမ်ႇၶႂ်ႈပဵၼ်ၼႃႇ။ ပေႃးၶႂ်ႈပဵၼ် ပေႃးၼႆထိုင် ပုပ်ႉပၸေႇတၼႃႇႁဝ်းၵေႃႈ ယႃႇပေပၼ်လူႉ ၸွင်ႇၸႂ်ႈ။ မုင်ႇၸၸေႇတၼႃႇႁဝ်းၵေႃႈ ယႃႇပေႁႅင်း ယႃႇပေပၼ်လူႉ၊ ဢပရၸေႇတၼႃႇႁဝ်းၵေႃႈ ယႃႇပေပၼ်လူႉ။ ႁဝ်းသမ်ႉမီးသိၼ်မီးထမ်းႁေ ပေႃးၼႆလႄႈၵေႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး မႃးၸၢတ်ႈလႂ်ပၢၼ်လႂ် ပေႃးၼႆၵေႃႈ ၸဵမ်ပထမဢယွႆႇၵေႃႈလီ တုတိယဢယွႆႇၵေႃႈလီ တတိယဢယွႆႇၵေႃႈလီ ႁဝ်းၶႃႈ ႁဝ်းတေႁႃၵိၼ်ငၢႆႈ၊ ႁဝ်းလႆႈငိုၼ်းလႆႈၶမ်းမႃးၼႆၵေႃႈ တေထၢင်ႇႁၢင်ႈၸႂ်ႉ၊ ႁဝ်းလႆႈၶူဝ်းလႆႈသင်မႃးၼႆၵေႃႈ တေပဵၼ်ၶူဝ်းဢၼ်ၶိုတ်းၸၼ်ႉ တေဢမ်ႇၸႂ်ႈၶူဝ်းဢၼ်ယၢမ်ႈဢၼ်ၽၢင်း၊ တေပဵၼ်ၶူဝ်းဢၼ်ၶိုၼ်ႈယႂ်ႇမႂ်ႇသုင်။ ႁဝ်းလႆႈမႃးၼႆၵေႃႈ ထၢင်ႇႁၢင်ႈၸႂ်ႉ ထၢင်ႇႁၢင်ႈဢဝ်လူႇဢဝ်တၢၼ်း ပေႃးၼႆၵေႃႈ ပေႃးဝႃႈ ပုပ်ႉပၸေႇတၼႃႇၵေႃႈတဵမ်ထူၼ်ႈ မုင်ႇၸၸေႇတၼႃႇၵေႃႈတဵမ်ထူၼ်ႈ ဢပရၸေႇတၼႃႇၵေႃႈတဵမ်ထူၼ်ႈသေဢမ်ႇၵႃး ယေႃးၵီႇၽူႈၵူၼ်းလီႁဝ်းၶဝ် သမ်ႉမီးပႃး သီႇလသိၼ်ထမ်း ပေႃးၼႆတႄႉၵေႃႈ ႁဝ်းယူႇၼႂ်းလေႃးၵၼႆႉ ငိုၼ်းၶမ်းၵေႃႈမီး ၵမ်းၼႆႉ ယေႃးၵႃႇတၢင်းပဵၼ်ၵေႃႈ သမ်ႉမီးသင် ပေႃးၼႆၵေႃႈ ႁဝ်းယူႇၼႂ်းမိူင်းၵူၼ်းၼႆႉ ၸွင်ႇတေၵျေႃႇႁႃႉ ဢမ်ႇၵျေႃႇႁႃႉ။ ပေႃးငိုၼ်းၶမ်းၵေႃႈမီး ပၢႆးယူႇလီၵေႃႈတဵမ်ထူၼ်ႈ ပေႃးၼႆၸိုင် ႁဝ်းသမ်ႉႁူႉႁဵတ်းၵၢၼ်တႃႇၼ မေႃလူႇမေႃတၢၼ်း ပႂ်ႉပႃးသိၼ်သီႇလ မီးသိၼ်ထမ်းတြႃး ယဝ်ႉၵေႃႈ ၵျၢင်ႉၵမ်တြႃး ဢမ်ႇၼၼ်ၵေႃႈ ၵမ်သိၼ်ၼွင်ႉၵျွင်း ၼပ်ႉၽႃႇဝၼႃႇ ၼပ်ႉမၢၵ်ႇႁဵတ်းၽႃႇဝၼႃႇ ပေႃးၼႆၸိုင် ၵၢၼ်တႃႇၼ သီႇလ ၽႃႇဝၼႃႇၼႆႉ တဵမ်ထူၼ်ႈ ပေႃးၼႆၸိုင် ႁဝ်းယူႇၼႂ်းမိူင်းၵူၼ်းၼႆႉ ၸွင်ႇႁၢင်ႈလီႁႃႉ ဢမ်ႇႁၢင်ႈလီႁႃႉ။ ပေႃးႁဝ်းယူႇၼႂ်းမိူင်းၵူၼ်း မေႃယူႇလီလီ ယူႇႁၢင်ႈလီလီ ပေႃးၼႆၵေႃႈ ပေႃးႁဝ်းတၢႆၼႆ တေႁွတ်ႈတီႈလီႁႃႉ တေႁွတ်ႈတီႈၸႃႉႁႃႉ။ ပေႃးၼႆ ၶမ်ႈဝႃးဢၼ်ဝႃႈ ႁႂ်ႈၵျႃႉမိူင်းၽီ ႁႂ်ႈလီမိူင်းၵူၼ်းၼၼ်ႉၼႆ တႃႇတေၵျႃႉမိူင်းၽီၼၼ်ႉ ႁဝ်းလူဝ်ႇႁဵတ်း ႁဝ်းလူဝ်ႇလီမိူင်းၵူၼ်း။ တႃႇတေလီမိူင်းၵူၼ်းၼႆ တေလႆႈႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ။ ပေႃးႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇၼၼ်ႉ ၸေႇတၼႃႇလၢႆပႃး တေလႆႈတဵမ်ထူၼ်ႈ။ ၸေႇတၼႃႇသင်လၢႆလၢႆ ပုပ်ႉပၸေႇတၼႃႇ မုင်ႇၸၸေႇတၼႃႇ ဢပရၸေႇတၼႃႇ။ ပေႃးၼႆ မိူဝ်ႈၼႆႉ ၸဝ်ႈမႃးသပ်းလႅင်းပၼ်ၼႆ ၸေႇတၼႃႇသၢမ်ဢၼ် ႁႂ်ႈလီႁူႉႁၼ်ၼႆ ယေႃးၵီႇၶဝ် ၸွင်ႇပွင်ႇၸႂ်။ ပေႃးပွင်ႇၸႂ်ၼႆၵေႃႈ ဢၼ်ၸဝ်ႈမႃးၽၢၵ်ႇတွၼ်ႈဝၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ ယုမ်ႇယမ်ဝႃႈ တေပဵၼ်တၢင်းႁူႉ ပုၼ်ႈၼႃႇ ယေႃးၵီႇၽူႈၵူၼ်းလီၶဝ် ၸိုင်ႈတိူင်းမိူင်းတၢင်ႉယၢၼ်းသေလႄႈ ဢဝ်ၼႂ်းၽင်ၼႂ်းဢူၵ်းၼႂ်းၸႂ် ဢၼ်ၽႂ်ဢၼ်မၼ်းသေ ႁႂ်ႈမေႃၸူမ်းၸွမ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၸဝ်ႈၵဝ်ႇ။ မိူဝ်ႈၽွင်းႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇၼၼ်ႉၵေႃႈ ပုပ်ႉပၸေႇတၼႃႇၵေႃႈ ႁႂ်ႈသိုပ်ႇယမ်ႇ ပူင်မူင်ႇၸၸေႇတၼႃႇၵေႃႈ ႁႂ်ႈသိုပ်ႇယမ်ႇ ဢပရၸေႇတၼႃႇၵေႃႈ ႁႂ်ႈသိုပ်ႇယမ်ႇသေ ဝူၼ်ႉၶိုၼ်းမိူဝ်ႈလႂ်ၵေႃႈ ႁႂ်ႈသိူဝ်းၸႂ် ဢဝ်တၢင်းသိူဝ်းၸႂ်ၼႆႉ ပဵၼ်ပီႇတိ ႁူမ်ၸူမ်းၸွမ်းၸၢတ်ႈပၢၼ်ၸဝ်ႈၵဝ်ႇသေလႄႈ ယူႇၼႂ်းလေႃးၵၼႆႉၵေႃႈ ႁႂ်ႈၵျႃႉ ၼႂ်းထမ်ႇမၼႆႉၵေႃႈ ႁႂ်ႈႁၢင်ႈလီသေ ႁႂ်ႈၸဵဝ်းထူပ်းၸဵဝ်းၺႃး တြႃးထူး တြႃးမျၢတ်ႈ တြႃးသႅပ်ႇ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉ ၶၼ်ၶႂ်ႈၽႂ်းၽႂ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။